သႅင်လုၵ်ႈၼႆႉ လွင်ႈၵျၢင်ႉတၢင်းၵမ်ၼႆႉ ဢဝ်တီႈလဵဝ်ၵေႃႈလႆႈ ယဝ်ႉတူဝ်ႈမူတ်းၼႆႉ ဢၼ်ဝႃႈ သြႃႇမၼ်းၸဝ်ႈသွၼ်ပၼ် ဢၼ်ဝႃႈၼႆႉ မိူဝ်ႈၵႆႈ သြႃႇဝိသယ မိူဝ်းႁေႃးၼိူဝ်ၵျွင်းၵၼ်ၼႃႇ ၽူႈတၢင်ႇ ၽူႈတတေႃး ပတတိ ၼႆဝႃႈ ၽူႈတၢင်ႇ ထင်သျႃးၽိတ်ႈပေႃႇတီႈၵေႃႈ ၽူႈတတေႃး ထင်သျႃးၽိတ်ႈပေႃႇတေႃး ဢၢပ်ႈၸိင်ႇ ပတတိ သုမတိ ၽူႈတၢင်ႇ ထင်သျႃးၽိတ်ႈပေႃႇတီႈ ဢၼ်မၼ်းၶုတ်းပေႃႇပဵၼ်မႃးဝႃႈ။ ဢီႈသင်လႃႇ ၶုတ်းပေႃႇပဵၼ်မႃး၊ ရုပ်ႈတြႃးလႄႈ ၼၢမ်ႇတြႃး ၶုတ်းပေႃႇပဵၼ်မႃး။ ၽူႈတတေႃး ထင်သျႃးၽိတ်ႈပေႃႇတေႃး ဢၢပ်ႈၸိင်ႇ ဢဝ်ဢၼ်တီႈမၼ်းၶုတ်းပေႃႇပဵၼ်မႃးၼၼ်ႉ ၼင်ႇဢၼ်တီႈမၼ်းၶုတ်းပေႃႇပဵၼ်မႃးၼၼ်ႉ ပတတိ သုမတိ တူၺ်းတွင်း မၢတ်ႈတွင်း သု ယဵမ်ႈ ယဵမ်ႈတူၺ်းဢဝ် ယဵမ်ႈတွင်းဢဝ် ဝႃႈၼႆ။ ၵမ်းၼႆႉ ႁဵတ်းႁိုဝ်ယဵမ်ႈတွင်း ဝႃႈၼႆ။ ၵမ်းၼႆႉ ၵေႃႈတီႈႁဝ်းယဵမ်ႈတွင်းၼၼ်ႉ တီႈႁဝ်းတူၺ်းတွင်း တီႈႁဝ်းတွင်းၼၼ်ႉၼႃႇ ဢဝ်ဢႃႇၼႃႇပႃႇၼလူမ်း ထီႉၼႆႉၵေႃႈ ထီႉဢဝ် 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 ဝႃႈၼႆ။ ဢဝ်ၸႂ်တွင်းတီႈပၢၵ်ႇၶူႈၼင် ဢမ်ႇၸႂ်ႈၼႄ သြႃႇသမႃးၶဝ်ၸဝ်ႈၼႄဢဝ်ၼေႃႈ၊ သြႃႇသမႃးၼႄဢဝ်ၼႃႇ။ ၵွႆးၵႃႈ မၢင်ၸဝ်ႈမၢင်ပႃး သမ်ႉၼႄၼႆႉ လီၼႄယူႇ။ ဢႃႇၼႃႇပႃႇၼၼႆႉၵေႃႈ ၼႄၵွႆး မိူဝ်ႈၼွၼ်းၼၼ်ႉ ၸင်ႇၵွႆႈဢဝ် ဢၼ်ဝႃႈၼႃႇ၊ မိူဝ်ႈၼွၼ်းၼၼ်ႉ ၵွႆႈဢဝ်။ ၵၢင်ဝၼ်းၼႆႉတႄႉ ၵွႆးၵႃႈ မီးပဵၼ်ၵေႃႉၶဝ် သြႃႇၶဝ်ၸဝ်ႈဝႃႈတႄႉဝႃႈ တႃၼွၼ်းၼမ်ၼႆ မိူဝ်ႈၶဝ်ၸဝ်ႈပၼ်တႅင်းႁဝ်း ၵူဝ်ဢမ်ႇပႄႉတႃၼွၼ်းၼႆ ႁဝ်းဢမ်ႇၸဝ်ႈလႆႈသမ်ႉ ၶႂ်ႈၼွၼ်းၼႆ ပေႃးဢႃႇၼႃႇပႃႇၼၼႆႉသမ်ႉ သမ်ႉဝႃႈ ၵွႆးၼႃႇ မၼ်းၵူၼ်ႈၼၼ်ႉဝႆႉၼႃႇ။ တီႈလဵဝ်ဢၼ်ၵွႆးၼၼ်ႉၼႆႉ တြႃးၼႆႉ ဢၼိၸ်ႉၸတြႃးပဵၼ်မႃးၼၼ်ႉ တုၵ်ႉၶတြႃးပဵၼ်မႃးၼၼ်ႉ ဢၼတ်ႉတတြႃးပဵၼ်မႃးၼၼ်ႉ သဵတ်ႈၸႃႇသီႇပႃးပဵၼ်မႃးၵႃႈၼၼ်ႉ သဵတ်ႈၸႃႇသီႇပႃးပဵၼ်မႃးၵႃႈၼၼ်ႉ မႃးတွင်းၵႃႈလႂ်မႃးတႃႉ သဵတ်ႈၸႃႇသီႇပႃးၼႆႉၵေႃႈ ပဵၼ်မႃးၵႃႈၼၼ်ႉယဝ်ႉ။ ယၢင်ႈသင်ႇၵျႃႇၼႆႉၵေႃႈ သဵတ်ႈၸႃႇသီႇပႃးၵေႃႈ ပဵၼ်မႃးၵႃႈၼၼ်ႉယဝ်ႉ။ ဢဝ်မၵ်ႉၵင်ႇပႅတ်ႇပႃးၵေႃႈ ပဵၼ်မႃးၵႃႈၼၼ်ႉယဝ်ႉ ၼႆလႄႈ ၵႃႈၼႆႉ ၸိူဝ်းဢထုၵ်ႇတြႃး ၵမ်ႈၼမ် ဢၼိၸ်ႉၸၵေႃႈ ပႆႇႁူႉၸၵ်း၊ တုၵ်ႉၶၵေႃႈ ပႆႇႁူႉၸၵ်း၊ ဢၼတ်ႉတၵေႃႈ ပႆႇႁူႉၸၵ်းၼႆ တူၺ်းတွင်းဢိတ်းၼေႃႈ 2 မိၼိတ်ႉၼႃႇ၊ တူၺ်းတွင်း 2 မိၼိတ်ႉ ၵူႈၵေႃႉၵူႈၵေႃႉ ဢဝ်ၸႂ်တွင်းတီႈပၢၵ်ႇၶူႈၼင် မုၼ်ၸဝ်ႈၼႆႉ ၼႄပၼ်ၼီႈလၢႆး ၸိူင်ႉပိူၼ်ႈႁဵတ်း ၸိူင်ႉၼၼ်ၼႃႇ။ တွင်း ၶႂ်ႈၼင်ႈၸိူင်ႉၼင်ႈ ၸိူင်ႉၼၼ် ဢဝ်ၸႂ်တွင်းတီႈပၢၵ်ႇၶူႈၼင်ၼေႃႈ။ 2 မိၼိတ်ႉၵူၺ်းၵႂႃႇ 2-3 မိၼိတ်ႉ ဢၼ်ၼႆႉၵႂႃႇ ထီႉဢဝ် ထီႉဢဝ်ၼႆႉ ၵူၼ်းယၢမ်ႈမႃးထုၵ်ႇတြႃးမႃး ဢွင်ႇၽႂ်မၼ်းလူး။ တွင်းၵတ်ႉၵတ်ႉ ယႃႇပၼ်ၸႂ်ၽူၵ်ႉ ထီႉဢဝ် ထီႉဢဝ်။ ၶႂ်ႈဝႃႈ ၽူႈတႅဝ်း တိုင်ႇဢဝ် ၽူႈတႅဝ်း တိုင်ႇဢဝ် ၶႂ်ႈဝႃႈၼႆၵေႃႈဝႃႈ ထူၺ်ႈဢဝ် ၽူႈတႅဝ်း ထူၺ်ႈဢဝ် ၶႂ်ႈဝႃႈၼႆၵေႃႈဝႃႈ ၵွႆးဢဝ်ၸႂ်ဝႆႉတီႈပၢၵ်ႇၶူႈၼင် တွင်းၵတ်ႉၵတ်ႉ တီႈၼႆႈၵမ်းၼႆႉ ၽူႈတၢင်း ၶုတ်းပေႃႇပဵၼ်မႃးၼေႃႈ။ ပေႃးၶဝ်ႈယဝ်ႉသမ်ႉဢွၵ်ႇ ပေႃးဢွၵ်ႇယဝ်ႉသမ်ႉၶဝ်ႈ ၶုတ်းပေႃႇပဵၼ်မႃး ဢၼ်ထီႉၼၼ်ႉၸႂ်ႈၼႆႉ မိူဝ်ႈၶုတ်းပူၼ်ႉၶဝ်ႈၵႂႃႇယဝ်ႉၼၼ်ႉ ၸွင်ႇမီးဢၼ်ထီႉ ႁၢႆၵႂႃႇယဝ်ႉ ပဵၼ်လူႉၵႂႃႇယဝ်ႉၼၼ်ႉၼႃႇ။ မိူဝ်ႈဢၼ်ထီႉပဵၼ်မႃး ဢၼ်ဢမ်ႇထီႉၼၼ်ႉလူႉယဝ်ႉ။ မိူဝ်ႈမၼ်းဢမ်ႇထီႉၼၼ်ႉ ဢၼ်ထီႉလူႉယဝ်ႉ။ ပဵၼ်လူႉၵေႃႈ ၸဵတ်းပႅတ်ႈ ဢၼ်ဝႃႈမၼ်းလူဝ်ႇၸဵတ်းပႅတ်ႈ ဢီႈသင် ပေႃးပဵၼ်လူႉၼၼ်ႉယဝ်ႉ ၸွင်ႇၸႂ်ပွၵ်ႈ မၼ်းၼိမ် ၼိၵ်ႉၸၼႆႉဝႃႈၼိမ် ဢၼိၵ်ႉၸဝႃႈဢမ်ႇၼိမ် ဢၼ်ဢမ်ႇၼိမ်ၼႆႉ ဢၼိၵ်ႉၸ။ ဢၼ်လႆႈပဵၼ်ယူႇၼၼ်ႉ တုၵ်ႉၶ၊ ဢၼ်လႆႈပဵၼ်ယူႇၼၼ်ႉ တုၵ်ႉၶ၊ ဢၼ်ထီႉထီႉၼၼ်ႉ ရုပ်ႈ၊ ဢၼ်ႁူႉႁူႉၼၼ်ႉ ၼၢမ်ႇ၊ ရုပ်ႈၼၢမ်ႇၼႆႉ ပဵၼ်ဢၼိၵ်ႉၸ၊ ရုပ်ႈၼၢမ်ႇၼႆႉ ပဵၼ်တုၵ်ႉၶ။ ယႃႇပေႁႂ်ႈမၼ်းပဵၼ်တူၺ်းလူး၊ ပၼ်ဢမိင်ႉမၼ်းၼႃႇ၊ ပေႃးမႃးပဵၼ်ၵေႃႈ လႆႈၽၼ်းမႃးၼႆလူး၊ ဢမ်ႇပၼ်လႆႈ၊ ဢမ်ႇဢုပ်ႉပိူင်ႇလႆႈ။ ၶဝ်ၼႆႉၵွႆး ဢၼတ်ႉတ၊ ဢမ်ႇဢုပ်ႉပိူင်ႇလႆႈ။ ဢၼ်ဢလူဝ်ႇလူဝ်ႇ ၽုတ်းပေႃႇပဵၼ်မႃးၵေႃႈ ဢၼတ်ႉတ၊ ဢလူဝ်ႇလူဝ်ႇ ႁၢႆၵႂႃႇႁင်းမၼ်းၵေႃႈ ဢၼတ်ႉတ၊ ဢၸူဝ်းမယႃႉ။ ႁႂ်ႈမၼ်းၸႅင်ႈၼိမ်တူၺ်းလူး၊ ဢမ်ႇပဵၼ်လႆႈ။ ဢၼိၵ်ႉၸ တုၵ်ႉၶ ဢၼတ်ႉတ ပဵၼ်ၼႆဢႃႈ။ ဢၼ်ၸႂ်ၶႂ်ႈထူၺ်ႈၼၼ်ႉ ပေႃး ပေႃးမၼ်းၵႂႃႇတိုၵ်းတၢင်းၼွၵ်ႈၵေႃႈ ၶႂ်ႈထူၺ်ႈၶဝ်ႈ၊ ပေႃးတိုၵ်းတၢင်းၼႂ်းၵေႃႈ ၶႂ်ႈတိုၼ်ႈဢွၵ်ႇ၊ မီးဢမ်ႇမီး။ ပႃးၸႂ်ၶႂ်ႈထူၺ်ႈယူႇၼၼ်ႉ သမုတယသဵတ်ႈၸႃႇ။ ဢၼ်လႆႈထူၺ်ႈပၼ်ၼၼ်ႉ တုၵ်ႉၶသဵတ်ႈၸႃႇ၊ ဢၼ်မၢတ်ႈတွင်းၼၼ်ႉ မၵ်ႉၵသဵတ်ႈၸႃႇ။ ၽွင်းယၢမ်းတွင်းယူႇၼၼ်ႉ လေႃးၽ တေႃးသ မေႃးႁ ဢၼ်ဝႃႈ ၸၢင်ႈလိၵ်ႈၸၢၵ်ႈမိူဝ်ႈၵႆႈၼၼ်ႉ ၶဝ်သၢမ်ဢၼ်ဢမ်ႇပဵၼ်။ ဢၼ်ဢမ်ႇပဵၼ်ၼၼ်ႉ ၼိရေႃးထသဵတ်ႈၸႃႇ။ လၢတ်ႈၵႃႈၼႆႉဝႆႉၵွၼ်ႇၼႃႈ။ လၢတ်ႈၵႃႈၼႆႉၼႃႈ။ လႆႈ 4 မိၼိတ်ႉယဝ်ႉ။ ၼႆလႄႈ ဢၼိၵ်ႉၸတြႃးၵေႃႈ ပဵၼ်ၵႃႈၼၼ်ႉၵူၺ်း၊ တုၵ်ႉၶတြႃးၵေႃႈ ပဵၼ်ၵႃႈၼၼ်ႉၵူၺ်း၊ ဢၼတ်ႉတတြႃးၼႆႉၵေႃႈ ပဵၼ်ၵႃႈၼၼ်ႉၵူၺ်း။ ၵူၺ်းလူဝ်ႇဝႃႈၶိုဝ်းလႃႇ တႄႇပဵၼ်ယဵၼ် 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 တႃႇလီဝႃႈၼႆၼေႃႈ။ ဢၼိၵ်ႉၸ တႄႇၼေႃႈ ပဵၼ်ဢၼိၵ်ႉၸ၊ ဢၼ်လႆႈပဵၼ်မႃး တုၵ်ႉၶ၊ ယုၵ်ႉၼၢမ်ႇၼႃႇၵေႃႈ ပဵၼ်မႃး။ ဢၼ်သုတ်းၵႂႃႇၼၼ်ႉ ယဵၼ်ၵႂႃႇၼၼ်ႉ ပဵၼ်ဢၼတ်ႉတ။ ၶႆႈ သမုတယသဵတ်ႈၸႃႇ ၶႆႈပဵၼ်မွတ်ႇယဵၼ် ၶႆႈပဵၼ်မွတ်ႇယဵၼ် လီဝႃႈၼႆဢႃႈ။ ၶႆႈပဵၼ်ၼၼ်ႉ ၸႂ်ၶႆႈထူၺ်ႈၶဝ်ႈ ၸႂ်ၶႆႈထူၺ်ႈဢွၵ်ႇ ပဵၼ်သမုတယသဵတ်ႈၸႃႇ ပေႃးပဵၼ်မႃးၵွႆးမၼ်း။ ဢၼ်လႆႈထူၺ်ႈပၼ်မၼ်းၼၼ်ႉ သမ်ႉပဵၼ်တုၵ်ႉၶသဵတ်ႈၸႃႇ။ ဢၼ်မၢတ်ႈတွင်းဝႃႈ ႁူႇတႄႉ တိုင်ႈဢဝ်ၼႆလႄႈသင်၊ ၼၼ်ၵေႃႈ ထီႇဢဝ်ၼႆလႄႈသင်၊ ဢၼ်မၢတ်ႈတွင်း မၵ်ႉၵသဵတ်ႈၸႃႇ။ ၽွင်းဢဝ်ၸႂ်တွင်းယူႇၵႃႈၼႆၼၼ်ႉ ပဵၼ်ၼိရေႃးထသဵတ်ႈၸႃႇ။ ႁဵတ်းသင်ၼိရေႃးထ။ ဢၼ်ဝႃႈမိူဝ်ႈၵႆႈၼၼ်ႉ လေႃးၽၼႆႉ ၸွင်ႇတၼ်းပေႃးပဵၼ်မႃး၊ တေႃးသၼႆႉ ၸွင်ႇတၼ်းပေႃးပဵၼ်မႃး၊ မေႃးႁၼႆႉၼၼ်ႉ ဢၼ်ႁူႉၼၼ်ႉၵေႃႈ ၸွင်ႇတၼ်းပေႃးပဵၼ်မႃး၊ ႁူႉတူဝ်တႃႇတႆးႁဝ်း ဢၼ်ဝႃႈၼၼ်ႉၼေႃႈ၊ ႁူႉတူဝ်တႃႇတႆးႁဝ်းၼၼ်ႉ လူဝ်ႇႁူႉတူဝ်ဢၼ်ၼႆႉယဝ်ႉဢႃႈ။ ၵႃႈၼႆႉၼႆႉ ၵႃႈၼႆႉၼႆႉ ပေႃးမႃးတွင်းဢႃႈ ၸပ်းၵႃႈၼႆႉၼႆႉ ပေႃးၼႆၸိုင် ပေႃးႁဵတ်းၶိုင်ၼိုင်ႈႁႅင်းသမႃႇထိၼႆႉၵေႃႈ တီႈတဵင်ႈၼိမ်လီမႃးယဝ်ႉ ပေႃးၼႆ ၸိူင်ႉယၢင်ႈသင်ႇၵျႃႇၼႆႉၵေႃႈ ယၢင်ႈယဝ်ႉ ယၢင်ႈယဝ်ႉ ၶႂ်ႈယၢင်ႈသမုတယသဵတ်ႈၸႃႇ လႆႈယၢင်ႈတုၵ်ႉၶသဵတ်ႈၸႃႇ မႃးတွင်းမၵ်ႉၵသဵတ်ႈၸႃႇ ၽွင်းမႃးတွင်းၸပ်းယူႇၼၼ်ႉ လေႃးၽ တေႃးသ မေႃးႁ ဢမ်ႇပဵၼ်ၼေႃႈ ၼိရေႃးထသဵတ်ႈၸႃႇ ယဝ်ႉပႃးမိူဝ်ႈၵၼ်။ ၵူၺ်းၼႃႇ မိူဝ်ႈႁဝ်းၵျၢင်ႉဢႃးထုၵ်ႈၼႆႉ ယႃႇဝူၼ်ႉသင် ယႃႇဝူၼ်ႉသင် ပႃႈၼႃႈပႃႈလင် ယႃႇဝူၼ်ႉသင် ၼႂ်းၵၢင်တွင်းတႅင်ႇမၢတ်ႈၼေႃႈၼၼ်ႉယဝ်ႉ ယႃႇဝူၼ်ႉသင်။ ၸိူင်ႉမုၼ်ၸဝ်ႈၼႄပၼ်ၼႆႉ ယႃႇပေဝူၼ်ႉ ႁႂ်ႈတေႃႇတႄႉႁူႉ တေႃႇတႄႉႁူႉဢဝ်ၼႃႇ။ တိတ်ႉထေ တိတ်ႉထမတေၼဝႃႇ တုတေ တုတမတေၼဝႃႇ မုတေ မုတမတေၼဝႃႇ ဝိၺႃႇတေ ဝိၺႃႇတေ ဝိၺႃႇတမတေၼဝႃႇ ဢေႇတေဝၼ်ႇတေႃး တုၵ်ႉၶတႃႇတိ ၼႆၼေႃႈ။ ၽြႃးပဵၼ်ၸဝ်ႈ ႁေႃးတေႃႇမူႇပၼ် တႃႇရုသရိယၼၼ်ႉ တႃႇရုသရိယ တိတ်ႉထေ ၺၢၼ်ႇၼိသိတေႃး တိတ်ႉထမတေၼဝႃႇ ၺၢၼ်ႇၺုမတမၺတႃႇ တသေ ပုဝိတတိ ဢၵေႇ ပၺၢၼ်ႇ ယၢမ်းမိူဝ်ႈႁၼ်ၼၼ်ႉၵေႃႈ ႁၼ်ယဝ်ႉ ၼႆ တိုၵ်ႉၵႃႈၼႆႉဝႆႉ။ ပေႃးဢမ်ႇတိုၵ်ႉၵႃႈၼႆႉဝႃႈၼႆ လဝ်ႈတႄႉ ႁၢင်ႈလီတႄႉ မၼ်းတေဝႃႈၼႆမႃး။ ပေႃးႁၢင်ႈၸႃႉၵေႃႈ ႁၢင်ႈၸႃႉတႄႉ မၼ်းမႅၼ်ႈလူမ်းၵဝ် မၼ်းထုၵ်ႇၸႂ်ၵဝ် တေဝႃႈၼႆမႃး။ ပေႃးမၼ်းလီၵေႃႈ ၼႆႉသင်ၵေႃႈဢမ်ႇဝႃႈ ပေႃးႁၼ် ႁၼ်ယဝ်ႉၼႆ သုမ်ႉတႃၶိုၼ်းပႆ တေႃႇၽီဢႃႈ တေႃႇၽီၵၼ်ၼၼ်ႉၼႃႇ တေႃႇၽီႁူဝ်ၵူၺ်းၵၼ်ၼၼ်ႉၼႃႇ။ ၼႆလႄႈ ႁဝ်းၸိူင်ႉၼၼ်ၵေႃႈ ပေႃးယိၼ်းၼႆၵေႃႈ ယိၼ်းဢဝ် ယိၼ်းဢဝ်ၼႃႇ။ ၵမ်းၼႆႉ တုတေ ၸႃႇတိသိတေႃး တုတမတေၼဝႃႇ ၸႃႇယုမတမၺတႃႇ တသေ ပုဝိတတိ ဢၵေႇ ပၺၢၼ်ႇ သင်ၸိူဝ်ႉဝႃႈ ပေႃးႁဝ်းႁဵတ်းၼၼ်ဝႃႈ ယိၼ်းဢဝ် ယိၼ်းဢဝ်ၼႆ ပေႃးယိၼ်းၼႆ ၵေႃႈတေႃႇတႄႉဝႃႈ ယိၼ်းဢဝ်ၼႆ တေႃႇတႄႉဝႃႈ ၸိူင်ႉၼၼ်ၵူၺ်း ပေႃးၼႆဝႃႈ မုတေ ၼႃႇၼေႇ လႅတ်ႉတိ ထိတိသိတေႃး ပေႃးမိူဝ်ႈႁဝ်း မဵၼ်မႃးတီႈၶူႈၼင်ၼႆလႄႈသင် လႅပ်ႈမႃးတီႈလိၼ်ႉၼႆလႄႈသင် ထိမႃးတီႈတူဝ်ၼႆလႄႈသင် ပေႃးမဵၼ် မဵၼ်ဢႃႈ ပေႃးႁွမ် ႁွမ်ယဝ်ႉ မႃးတီႈလိၼ်ႉႁဝ်းၼႆႉ ပေႃးဝၢၼ်ၵေႃႈဝၢၼ်ဢႃႈ ဢမ်ႇဝၢၼ်ၵေႃႈဢမ်ႇဝၢၼ်ယဝ်ႉ ၸႃႉၵႂႃႇတီႈတူဝ် ပေႃးဢူၼ်ႈဢႃႈ ဢူၼ်ႈ ပေႃးၵႅၼ်ႇၵေႃႈၵႅၼ်ႇ ၶူမ်းဢႃႈ ၶူမ်းဢႃႈ ၵတ်းဢႃႈ ၵတ်းဢႃႈ မႆႈၵေႃႈမႆႈယဝ်ႉ တွင်းၸွမ်း တွင်းၸွမ်း ဢမ်ႇဝူၼ်ႉယၢဝ်း ႁႂ်ႈမၼ်းႁူႉသႂ်ႇ ႁူႉသႂ်ႇ တူဝ်တႄႉႁူႉသႂ်ႇ ႁူႉသႂ်ႇ ၶႂ်ႈယႃႉယဝ်ႉ ယႃႉယဝ်ႉ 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 ၽႃႈယဝ်ႉ ၶႃႈလူင်းယဝ်ႉ မႃးတွင်းဢႃႈ တူဝ်တႄႉႁူႉ တူဝ်တႄႉႁူႉ ၸိူင်ႉၼၼ် ပေဝူၼ်ႉၸွမ်းဢႃႈ။ လီၵေႃႈ ဢမ်ႇဝူၼ်ႉၸွမ်းမၼ်း၊ ၸႃႉၵေႃႈ ဢမ်ႇဝူၼ်ႉၸွမ်းမၼ်း။ ပေႃးဝႃႈမၼ်းလီ ယိင်းၵျႃႉၸႂ်ဝႆႉၼႆ ပဵၼ်ဢွၵ်ႇမႃး ဢၼ်ဝႃႈ လေႃးၽၸွမ်း ၼိၵ်ႈၸၢင်ႈငႅၼ်းသႄႈ မိူဝ်ႈၵႆႈၵႃႈငဝ်ႈမၼ်းၼၼ်ႉယဝ်ႉ။ ပေႃးဝႃႈဢမ်ႇလီမႃး ယိင်းသမ်ႉပေႃး ၶႂ်ႈယၵ်ႉမိၼ်ယၵ်ႉမွတ်ႇ ယၵ်ႉမိတ်ႈယၵ်ႉမွတ်ႇယူႇ သမ်ႉပေႃးၸႂ်လမ်ၸွမ်းမၼ်း ဢၼ်ပေႃးၼႆ ပဵၼ်တေႃးသပေႃႇမႃးယဝ်ႉ။ ပဵၼ်တၼ်ႇႁႃႇလူင်းမႃးထႅင်ႈၵႃႈၼၼ်ႉ ၶႂ်ႈႁႂ်ႈမၼ်းႁၢႆၼႃႇ သမ်ႉပေႃႇမႃးထႅင်ႈၵႃႈၼၼ်ႉယဝ်ႉ။ ၼႄႇ ပေႃးမၢတ်ႈတွင်းဢဝ်ၸိူင်ႉၼၼ် ပေႃးၼႆၸိုင်ဝႃႈ ဝိႁတေ တိရိသိတေႃး ဝိႁတံ ဢတိၼဝႃႇ တိ ဢုမတမျတႃႇ တသီႇ ၽဝေႇ တတိ ဢၵေႇ ပၺၢၼ်ႇ။ ပေႃးၶုၵ်းၸႂ်လႆႈယဝ်ႉ ၶုၵ်းၸႂ်လႆႈယဝ်ႉ၊ ပေႃးႁူႉၵေႃႈႁူႉယဝ်ႉ ႁူႉယဝ်ႉ ႁူႉယဝ်ႉ၊ ၶုၵ်းၸႂ်လႆႈယဝ်ႉ ၶုၵ်းၸႂ်လႆႈ၊ ၸႂ်ထိုင်ယဝ်ႉ ၸႂ်ထိုင်ယဝ်ႉ၊ ၸႂ်လမ်မႃးၵေႃႈ ၸႂ်လမ်ယဝ်ႉ ၸႂ်လမ်မႃးယဝ်ႉ။ ၸႃႉၵႂႃႇၼၼ်ႉ ၶီၼႅင်ယဝ်ႉ ၶီၼီႇဝရၼတြႃး ၶဝ်ႈမႃးၼႆႉၵေႃႈ တွင်းၵႃႈတီႈၸႂ်ၼၼ်ႉၼႆႉ တွင်းသႂ်ႇ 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 တီႈမၢၵ်ႇႁူဝ်ၸႂ် ဢၼ်ယွၼ်ႇၸွင်ႈၵွင်ႈၼႂ်းၵႄႈၵၢင်ဢူၵ်းၵၢင်ၼူမ်းႁဝ်းၼႆႉ မၼ်းၼႆႉ ပေႃးတွင်းသႂ်ႇ တွင်းသႂ်ႇၸိူင်ႉၼၼ်ၼႆႉ မၼ်းပွၵ်ႈမျႃးထႅင်ႈ ပရိယုတ်ႉထၢၼ်ႇ ၵိလေႇသႃႇမၼ်းလုၵ်ႉ ဝိတိၵ်ႉၵမၵိလေႇသႃႇ ၵွႆၸွမ်း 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 ဝိတိၵ်ႉၵမၵိလေႇသႃႇတႄႉ ၶဝ်ႁေႃးဝႆႉၵႃႈလႂ် ၵႃႈႁိူၼ်း ဝၼ်းသိုၼ်းဝၼ်းသၢၼ်းၼၼ်ႉ ၵႃႈလႂ် ႁၢင်ႈႁေႃးဢဝ်ၵမ်းၼိုင်ႈဢႃႈၼႃႇ ဝိတိၵ်ႉၵမၵိလေႇသႃႇၼၼ်ႉ ယဝ်ႉၸဵမ်မိူဝ်ႈႁဝ်းႁပ်ႉဢဝ်တြႃးႁေ ဢဝ်ဢမၢတ်ႈသတိလုၵ်ႉ ယၢင်ႈၽၢႆႇသၢင်းၵျၢၼ်ႇလူင်းမႃးၼၼ်ႉၼႃႇ သူပ်းၵေႃႈဢမ်ႇၵႂႃႇလၢတ်ႈသင်ဢႃႈ တူဝ်ၵေႃႈဢမ်ႇၵႂႃႇႁဵတ်းသင်ဢႃႈ ၵႃႇယၵႃႇမု ဝၸီႇၵႃႇမု တုသရိူၵ်ႈၸဵတ်းပႃးၵႂႃႇယဝ်ႉ။ တီႈႁဝ်းမၢတ်ႈတွင်းၼႆႉ ပရိယုတ်ႉထၢၼ်ႇၵိလေႇသႃႇဢမ်ႇလုၵ်ႉ။ ပေႃးပရိယုတ်ႉထၢၼ်ႇၵိလေႇသႃႇဢမ်ႇလုၵ်ႉ ပေႃးၼႆၸိုင် ပေႃးႁုၼ်ႇမႃး ၵၢၼ်ႉပႅတ်ႈ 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 တိၵ်းတိၵ်း မိူၼ်ၸိူင်ႉတေႃမႆႉ မၼ်းတေၼိုင်လႆႈ တေႃမၼ်းၵေႃႈၽင်ႉဢႃႈ ၶိုင်ႁိုဝ်မႃးၵၢပ်ႇမၼ်းၵွၵ်းဢဝ်ၼႆ ပိူၵ်ႇငွၵ်ႈၵွၵ်းဢဝ် ၵိုတ်းတေႃလွၵ်ႇမၼ်းၵေႃႈယဝ်ႉ။ ပေႃးတူၵ်းပဵၼ်သေႃးတႃႇပၼ်ႇယဝ်ႉ ထႅင်ႈၸဵတ်းၸၢတ်ႈၵေႃႈ ၼႆႉလူဝ်ႇဢဝ်ၼိပ်ႉပၢၼ်ႇယဝ်ႉ ၼၼ်ႉၼႃႇ။ ၸိူဝ်းၸႃႉၵႂႃႇၼႆ ၼႆလႄႈ တေႃႇမၢတ်ႈတွင်းၼႆႉ ဝိတိၵ်ႉၵမၵိလေႇသႃႇ ၵတိ ပရိယုတ်ႉထၢၼ်ႇၵိလေႇသႃႇ ဢမ်ႇလုၵ်ႉ ပေႃးၼႆ မၼ်းၵွႆပႃး ပႃးတင်းၺၢၼ်ႇပိင်ႇၺႃႇၼႃႇ သီႇလ သမႃႇထိ ပိင်ႇၺႃႇ ၶဝ်သၢမ်ဢၼ်ၼၼ်ႉၼႃႇ ၵွႆပႅတ်ႈ ၸိူဝ်ႉၶိူဝ်းမၼ်း ယုတ်းၵႂႃႇမူတ်းၵႂႃႇၵႃႈၼၼ်ႉ ၸင်ႇဝႃႈ ဧတေဝ ဧသော ဧသာ ဤသို့ မြင်ရုံ နားရုံ လျှာရုံ ထိရုံ သိရုံ ဖြစ်အောင် ရှုနေခြင်းဖြင့်လျှင် ဒုက္ခ သံသရာ တည်သော ဆင်းရဲ၏ အတော အဆုံးသို့ ရောက်ကြောင်း သူတော်ကောင်းတရား ဝိပဿနာ များပေသည် ဝႃႈဝႆႉၸိူင်ႉၼႆၼႆႉ။ သင်ၸိူဝ်ႉဝႃႈ ပေႃးႁဝ်းဝႃႈ ပေႃးႁၼ်ၵေႃႈႁၼ်ယဝ်ႉ၊ ပေႃးယိၼ်းၵေႃႈယိၼ်းယဝ်ႉ၊ ပေႃးမဵၼ်ၵေႃႈမဵၼ်ယဝ်ႉ၊ ပေႃးၵိၼ်ၵေႃႈၵိၼ်ယဝ်ႉ၊ ၵဵဝ်ႇဢွၼ်ႇယဝ်ႉ ဢိုၼ်ယဝ်ႉ၊ ၶူမ်းမႃးၵႃးယဝ်ႉ၊ ၶုၵ်းသလႆႈယဝ်ႉ ၸိူင်ႉဝႃႈမႃးၸိူင်ႉၼၼ် ပေႃးမၢတ်ႈတွင်းဢဝ် ၽွင်းပိတ်ႉၸုပၢၼ်ႇ ၽွင်းပိတ်ႉၸုပၢၼ်ႇ ပေႃးၼႆၸိုင် ၵႃႈတီႈၼၼ်ႈၼၼ်ႉဝႃႈ သင်ၸိူဝ်ႉဝႃႈ ႁဵတ်းၼၼ်တိၵ်းတိၵ်း ပေႃးၼႆၸိုင် ဧတေဝ ဧသော ဧဝ ဝႃႈ ပေႃးႁဵတ်းၼၼ် ပေႃးၼႆၸိုင် တုၵ်ႉၶတသံသရာ တည်သော ဆင်းရဲ၏ ဢၼ်ဝႃႈ သမ်ႇသရႃႇဝုတ်ႉ ၶၢၼ်ၸႂ်မိူဝ်ႈၵႆႈၼၼ်ႉ ဢၼ်တေႃႇသုင်တူဝ်ယဝ်ႉၵျွင်း သူတော်ကောင်းတရား ဝိပဿနာ များဖြင့် ပဵၼ်ဝိပသၼႃႇတြႃး ဢၼ်မဵဝ်းသူတော်ကောင်း ၶဝ်ၸဝ်ႈၵျၢင်ႉၵမ်လႄႈ ဢၼ်ထိုင်တီႈမၵ်ႉတီႈၽူဝ်ႇၼၼ်ႉယဝ်ႉၼႆ ၸင်ႇဝႃႈ ၵွႆပႅတ်ႈ ၸႃႇတိ ၸရႃႇ ပျႃႇထိ မရၼ တၢင်းတႄႇသၼေႇ တၢင်းပဵၼ် တၢင်းထဝ်ႈ တၢင်းတၢႆ ႁၢႆမူတ်းသုတ်းသဵင်ႈ ဝႃႈ တၼ်ႁႃဝိမုတ်ႉတတ တေႃးၵေႃး ၼတ်ႉထိ တၼ်ႁႃဝိမုတ်ႉတတ ၽယံ ၼတ်ႉထိ ၵွႆပႅတ်ႈႁေ ၶိူဝ်းတႄႇသၼေႇ ၶိူဝ်းပဵၼ် ၶိူဝ်းထဝ်ႈ ၶိူဝ်းတၢႆၼၼ်ႉ တင်းမူတ်းတင်းသဵင်ႈ ၸင်ႇဝႃႈၼႆၼႄႇ။ ပႃႇလိတေႃႇ မီးတင်း ပျႃႇထိတံ တံ ၵိၼိတွႃႇၼ ပျႃႇထိတံ တံ ၵိၼိတွႃႇ တံ ၵိၼိတွႃႇၼ ပျႃႇထိတံ တံ ၵိၼိတွႃႇၼ တိတေႃး တိတွႃႇ ဢမတ ဢမတပၼံ ပတရယေ ၵမ်ႇမေႇ ၵမ်ႇမေႇၼ ဢတသမ်ႇၽုတံ ၵမ်ႇမေႇ ၵမ်ႇမေႇၼ ဢမတ ဢမတံ ဢမတံ ဝတ ပရံ။ ပေႃးႁဝ်းတွင်းဝႃႈ မႃးတွင်းတိၵ်းတိၵ်း ပေႃးၼႆၸိုင် ယေႃးၵႃႇဝေႇတၼႃႇ ဢၼ်ဝႃႈလႄႈ ဢၼိၸ်ႉၸ ငႅၼ်းသႄးႁဝ်းတိၵ်းတိၵ်းၼၼ်ႉ ဢၼ်ၸၢင်ႈဢဝ်ပဵၼ် ဢၼိၸ်ႉၸ ငႅၼ်းသႄးႁဝ်း တၢင်းတႄႇသၼေႇ တၢင်းပဵၼ် တၢင်းထဝ်ႈ တၢင်းတၢႆယူႇ တိၵ်းတိၵ်းၼၼ်ႉ ၽြႃးပဵၼ်ၸဝ်ႈႁဝ်းဝႆႉပၼ် ယႃႈယႃမၼ်း ပျေႉၸုင်ႇတဵမ်ထူၼ်ႈယဝ်ႉဢႃႈ။ တမ်းဝႆႉပၼ်ယဝ်ႉ လီလီငၢမ်း ဢမတပၼံ မတေၼႅင်ႇၵျွင်း သီၵွင်း သီၵွင်းတူဝ်မီး သီဢုင်ႇ သီဢုင်ႇ သီတၵျီးၵေႃႈ သီဢုင်ႇ သီတၵျီးၵေႃႈ ပတရယိင်ႇ ၶိင်းယိင်း ပြုပြင်စေ၍ ထားတော်မူခဲ့လေပြီ။ ၽြႃးပဵၼ်ၸဝ်ႈ ႁဵတ်းဝႆႉလီလီငၢမ်းငၢမ်းယဝ်ႉ သီဢုင်ႇလူင်ၼၼ်ႉ ပဵၼ်ဢၼ်လႂ်ပေႃးၼႆ ပဵၼ်ဢၼ်ႁဝ်းၵျၢင်ႉၵမ်ယူႇၼႆယဝ်ႉ။ ၽိၵ်ႉၶဝေႃး ယေႃး ကိုယ်တွင်းရောဂါ ကင်းကွာလိုကြောင်း ချစ်သား ချစ်သမီးအပေါင်းတို့ ပေႃးသၼၵ်ႉမႃးၼႆဢႃႈ ၵေႃႉလႂ်ၽႂ်သိမ်ႇဝႃႈ ဢၼ်ၶႂ်ႈဢဝ်ယေႃးၵႃႇ ၼႂ်းတူဝ်ၼႂ်းၸႂ်ႁဝ်းၸဝ်ႈၵဝ်ႇ ယေႃးၵႃႇ ၸႃႇတိ ၸရႃႇ ပျႃႇထိ မရၼ လူင်ၼၼ်ႉ ပေႃးၶႂ်ႈႁႂ်ႈမၼ်းႁၢႆ ၵမ်းၼႆႉၼႃႇ သီလ သမႃႇထိ ပညာ ဟုဆိုသော သိက္ခာသုံးပါး မကင်ႇၵၼ်ႇတရားဖြင့် ႁႂ်ႈဢဝ်မၵ်ႉၵင်ႇၵၢမ်ႇတြႃး မၵ်ႉၵင်ႇၵၢမ်ႇတြႃး ၸႂ်တွင်ႉၵမ်း ဢႃႇယုင်ႇၼိုင်ႈၵမ်း ၸႂ်တွင်ႉၵမ်း ဢႃႇယုင်ႇၼိုင်ႈၵမ်း ၸႂ်တွင်ႉၵမ်း ဢႃႇယုင်ႇၼိုင်ႈၵမ်း ၸႂ်တွင်ႉၵမ်း ၸိူင်ႉၼၼ်ၼၼ်ႉၼႃႇ ယၢင်ႈယဝ်ႉ ယၢင်ႈယဝ်ႉၼၼ်ႉ တွင်းသႂ်ႇ တွင်းသႂ်ႇ ပေႃးၼႆၸိုင် ပေႃးတွင်းဢႃႈ တွင်းဢႃႈ ၸိူင်ႉၼၼ် ပေႃးၼႆၸိုင် ၵေႃႈပဵၼ် ယေႃးၵႃႇၵူဝ်းသႄႉ ၶျွၵ်ႉၽျႃႇလူင် ဢၼ်ၼႆႉ ၸၢင်ႈငႅၼ်းသႄႉၼၼ်ႉၵေႃႈ တိုၼ်းဝႃႈ ဢမ်ႇၸၢင်ႈပဵၼ်ၵႃႈလႂ်ယဝ်ႉ။ ပေႃးထၢင်ႇထိုင်ဝႃႈ တီႈမၵ်ႉတီႈၽူဝ်ႇ မၼ်းၼႆႉ ပဵၼ်ၵႃႈလႂ် မၼ်းဢမ်ႇၸၢင်ႈပဵၼ်လႆႈၵႃႈလႂ်ယဝ်ႉ။ သီႇယုင်ႇလူင်ၼႆႉ ၽြႃးပဵၼ်ၸဝ်ႈ ၶိင်းၶိင်းၸူးပျၢင်ႇ ႁဵတ်းဝႆႉလီလီငၢမ်းငၢမ်းယဝ်ႉ ၸင်ႇဝႃႈ ဢမတံ အမတံ သုတိ ကင်းကွာ အမတံ သုတိ ပျက်ကြွေး သေခြင်း မရှိသော အမတံ သုတိ ပျက်ကြွေး သေခြင်း မရှိသော ဢၼ်လွင်ႈတၢႆမၼ်းမီးလႄႈ မႁႃႇၽလံ ၵတိ ဢရဟတမၵ်ႉ ဢရဟတၽူဝ်ႇလူင်ၼၼ်ႉ တၵ်းတေလႆႈႁွတ်ႈထိုင်ၵႂႃႇ ၶၼ်ၽႂ်းယူႇယဝ်ႉဝႃႈ။ ပေႃးၵျၢင်ႉၸွမ်းၼႆႉၼႃႇ ပၵ်းပိူင်လွင်ႈလၢႆးဢၼ်ၼႆႉၼႆၸိုင် ဝႃႈ တၵႃႇတၵႃႇမ ယိင်းၸၢႆးႁဝ်းၶဝ် သူၵေႃႈႁဝ်းႁႃးၵူႈၵေႃႉ ႁဝ်းမီးသုၼ်ႇ မီးသုၼ်ႇ ႁဝ်းၵၢမ်ႇလီ ဢမ်ႇၵၢမ်ႇလီ ပေႃးပႂ်ႉဢၢမ်းၵၢမ်ႇလီႁဝ်းယူႇ ပေႃးၼႆၵေႃႈ ဢမ်ႇသၢင်ႇထုၵ်ႇၼေႃႈ။ ၵၢမ်ႇလီယဝ်ႉ ၸင်ႇလႆႈမႃးၺႃးလွင်ႈၵျၢင်ႉတၢင်းၵမ်ၼႆႉ ၸိူဝ်ႉမၵ်ႉၸိူဝ်ႉၽူဝ်ႇ တူၵ်းမႃးၼႂ်းၵၢင်တွင်ႉႁွင်ႈသႆႈႁဝ်းၼင်ႇ ၼႆႉၼႃႇ ပၵ်းပိူင်ဢၼ်ၼႆႉ ၼႆႉၼႃႇ ပၵ်းပိူင်ဢၼ်ၼႆႉ ၼႆလႄႈ ႁဝ်းသြႃႇတပႄးသြႃႇတၵႃႇ လႆႈထူပ်းလႆႈၺႃးယဝ်ႉ ႁဝ်းဝႃႈပဵၼ်မၼ်းမၢၼ်ႇၵႃႇၼႅဝ်းၼႆႉ တြႃးၼႆႉ ဢႃႇမၶၢမ်ႇ ဢႃႇမၶၢမ်ႇၸိူင်ႉႁိုဝ်ၼႆ ၽႂ်ၶႂ်ႈထၢမ်ထၢမ်လႃႈ ၶႂ်ႈဝႃႈၼႆၼႃႇ။ ၽႂ်ၶႂ်ႈထၢမ်ထၢမ်လႃႈၼႆ ႁဝ်းမေႃတၢၼ်ႇႁိုဝ် ဢမ်ႇၸႂ်ႈ တေဢဝ်ၸႃႇဢုၵ်ႉလူင်ပိုတ်ႇပၼ်ၵေႃႈယဝ်ႉ။ ႁိူဝ်ႉ တူၺ်းဢဝ်ၼႃႈမႁႃႇသတိပထၢၼ်ႇၼႆႉလႃႈ၊ ႁိူဝ်ႉ တူၺ်းဢဝ်ၼႃႈၵျၢမ်းၵၢၼ်ႇပိတၵၢတ်ႈလူင် သုၵ်ႈမႁႃႇဝၼ်းၼႆႉလႃႈ။ သတိပထၢၼ်ႇမီး 21 ၶႃႈၼႆႉ ဢဝ်ႁေႃးလႆႈတႄႉၵေႃႈ ဢမ်ႇၸႂ်ႈၼႃႇ။ တြႃးဢႃႇမၶၢမ်ႇၼေႃႈ ႁဝ်းၵျၢင်ႉလႆႈမၼ်းလူၺ်ႈ မႁႃႇသတိပထၢၼ်ႇတြႃး ဢၼ်ၽြႃးပဵၼ်ၸဝ်ႈႁေႃး မၼ်းတိုၼ်းပိူင်ႈႁေတီႈ ၸဵမ်မိူဝ်ႈၸႃႉတိုၼ်ႇမႃး တေႃႇပေႃးၼွၼ်းၼၼ်ႉဝႃႈ ၼႆႉႁဝ်းၸၢင်ႈထူပ်းၸၢင်ႈၺႃးယဝ်ႉ မၼ်းလုၵ်ႉၵႃႈလႂ်မႃး မိူဝ်ႈၵႆႈသြႃႇၶႆႈၼႄယဝ်ႉၼေႃႈ။ လုၵ်ႈယိင်းလုၵ်ႈၸၢႆးၶဝ် ၼွင်ႉယိင်းၼွင်ႉၸၢႆးၶဝ် ပေႃႈမႄႈၶဝ် တၵႃႇပေႃႈတၵႃႇမႄႈ တၵႃႇယိင်းတၵႃႇၸၢႆးၶဝ် လုၵ်ႈယိင်းလုၵ်ႈၸၢႆးၶဝ် တင်းမူတ်းတင်းသဵင်ႈ ႁဝ်းလႆႈမႃးၺႃး သႃႇသၼႃႇလူင်ၽြႃးပဵၼ်ၸဝ်ႈၼႆႉ ဢၼ်ဝႃႈၼႆၸိုင် ႁဝ်းသုၼ်ႇမၢၼ်တႄႉတႄႉဝႃႈဝႃႈ ၼႆလူဝ်ႇၶတ်းၸႂ်ၵျူဝ်းၸႃးၵႂႃႇ ၶတ်းၸႂ်ၵျူဝ်းၸႃးၵျၢင်ႉၵမ်ၵႂႃႇ ယႃႇပေဢဝ်ၶိင်ႇမၼ်းလႆႈလူၼ်ႉလူၼ်ႉပူၼ်ႉၵႂႃႇလႃးလႃးၼေႃႈ။ ၼင်ႇႁိုဝ်တေလႆႈဢႃးထုၵ်ႉၼမ်ၼမ်ၼႆ ၵူႈတိုၵ်းၵူႈတႃႇ ၵူႈတိုၵ်းၵူႈတႃႇ ပေႃးပဵၼ်လႆႈ ပေႃးပဵၼ်လႆႈ ပေႃးၼႆၸိုင် ၽုၺ်ႇပၼ်ႁၢမ်ႈၼမ်ၼမ်ၼႆႉ ၽုၺ်ႇပၼ်ႁၢမ်ႈၼမ်ၼမ် ပေႃးၶိင်ႇမၼ်းမီး ယၢမ်းၸပႃႇယမၼ်း ပျေႉဢွၵ်ႇပျေႉၸုင်ႇယူႇ ပေႃးၼႆၵေႃႈ ၼင်ႇႁိုဝ်တေပျေႉၸုင်ႇၼႆ လူဝ်ႇၶတ်းၸႂ်ၵျူဝ်းၸႃးၵၼ်တင်းၽႂ်မၼ်း ၶတ်းၸႂ်ၵျူဝ်းၸႃးၵၼ်တင်းၽႂ်မၼ်း ၼႆ ဢၼ်ႁဝ်းပဵၼ်လႆႈၼၼ်ႉၼႆၵေႃႈ မိူဝ်ႈၵႆႈမုၼ်ၸဝ်ႈလၢတ်ႈၼႄၼႃႇ တီႈပိုင်ႈဢိင်ၼႆႉ မၼ်းပိုင်ႈဢိင်တီႈတႃႇၼ သီႇလၼၼ်ႉဝႃႈ မိူဝ်ႈၵႆႈၼႃႇ ပိုင်ႈဢိင်တီႈတႃႇၼ ပေႃးမီးတႃႇၼ ၸင်ႇလႆႈပဵၼ်လႆႈၵွၼ်ႇ ၸင်ႇလႆႈၵျၢင်ႉလႆႈဢေႃႈ။ ဢၼ်ႁဝ်းႁေႃးမႃး မႁႃႇသတိပထၢၼ်ႇတြႃးၼႆႉ မႁႃႇသတိပထၢၼ်ႇတြႃး ဢၼ်ယၢင်ႈသင်ႇၵျၢၼ်ႇဝႃႈၼၼ်ႉ ယၢင်ႈယဝ်ႉ ယၢင်ႈယဝ်ႉ ဢၼ်ယၢင်ႈၼၼ်ႉ ပေႃးၶၼ်ႇထႃႇပႃးပဵၼ်ရူႇပၶၼ်ႇထႃႇၼႆႉ ယၢင်ႈၵႂႃႇလီဢမ်ႇလီၼၼ်ႉ ဝေႇတၼၶၼ်ႇထႃႇၼႆႉ ယၢင်ႈၵႂႃႇ ဢၼ်ႁဝ်းတွင်းၸွမ်းသင်ႇၺႃႇၶၼ်ႇထႃႇၼႆႉ ၸႂ်သေႃးသူၼ်းမၼ်းယၢင်ႈၵႂႃႇၼၼ်ႉ ပဵၼ်သင်ႇၶႃႇရၶၼ်ႇထႃႇၼႆႉ ဢၼ်ယၢင်ႈလႄႈ ႁဝ်းႁူႉၸွမ်းမၼ်းပဵၼ်ဝိၺၢၼ်ႇၶၼ်ႇထႃႇၼႆႉ ၶၼ်ႇထႃႇႁႃႈၵမ်း ၶၼ်ႇထႃႇႁႃႈပႃးၵေႃႈ ယဝ်ႉဢဝ်ၼိုင်ႈၵမ်းၼိုင်ႈၵမ်းၵေႃႈ ယဝ်ႉၵႂႃႇၵႃႈၼၼ်ႉယဝ်ႉ။ သတိပထၢၼ်ႇသီႇပႃးၵေႃႈ ယၢင်ႈယဝ်ႉ ယၢင်ႈယဝ်ႉၼႆႉ ၵႃႇယႃႇၼုပသၼသတိပထၢၼ်ႇၼႆႉ ယၢင်ႈၵႂႃႇလီဢမ်ႇလီၼၼ်ႉ ဝေႇတၼႃႇၼုပသၼသတိပထၢၼ်ႇၼႆႉ ယၢင်ႈယဝ်ႉၼႆႉ ဢၼ်ႁဝ်းတွင်းၸွမ်းႁူႉၸွမ်းၼၼ်ႉ ၸိတ်ႉတႃႇၼုပသၼသတိပထၢၼ်ႇၼႆႉ ယၢင်ႈယဝ်ႉၼႆႉ တႃႇႁဝ်းတႄႉဢမ်ႇႁၼ်ဢူင်ႈတိၼ်ၼႆႉၵေႃႈ ႁဝ်းပေႃးႁၼ်ယူႇယဝ်ႉ။ ဢသၢၵ်ႈႁၢင်ႈပဵၼ်ႁိုဝ်ဢွၼ်ႇမႃး လီဢမ်ႇလီ ႁဝ်းႁူႉၵၼ်ၼၼ်ႉ သမ်ႉပေႃးႁူႉၸွမ်းသၽေႃးမၼ်းယူႇၼၼ်ႉ ၵူႈၵမ်းဢၵျွင်းမၼ်းယၢင်ႈ သူၼ်ႈတိၼ်ၼၼ်ႉ ပေႃးဝႃႈႁႅင်းၺၢၼ်ႇပိၺ်ႇၺႃႇ ႁႅင်းသမႃႇထိမၼ်းယႂ်ႇမႃးၼႆ မိူဝ်ႈသူၼ်ႈတိၼ်ဢွၼ်ႇ ၸၢင်ႈငၢၵ်ႈႁေလႄႈ တွၼ်ႈပေႃးယၢင်ႈၽၢတ်ႇတိၼ်ၼႆႉ မၼ်းယၢင်ႈၵႂႃႇ ဢမ်ႇထိသင်ဢဝ် မၼ်းႁူႉၵႂႃႇ မိူဝ်ႈမၼ်းယွၼ်ႇလူင်း မၼ်းႁူႉၵႂႃႇ လူႉၵႂႃႇၼႃႇ ၵေႃႈယႃႇယုၵ်ႉယၢင်ႈ တမ်းမၼ်းဝႃႈ တေႁဵတ်း ယုၵ်ႉဢဝ် ယၢင်ႈဢဝ် ယွၼ်ႇလူင်းဢဝ် ထိဢဝ် တမ်းဢဝ် တႅတ်ႈဢဝ် ၸႃႉၵႂႃႇ ၸိူဝ်းၼၼ်ႉၼႆသင် ပေႁဵတ်း ၸွမ်းၼင်ႇပၵ်းပိူင် ဢၼ်တေႃႇတႄႉႁူႉ တိတ်ႉထေႇ တိတ်ႉထမတိၼႃႇ ဝႃႈမိူဝ်ႈၵႆႈၼၼ်ႉၼႃႇ တေႃႇတႄႉႁူႉ ဢၼ်ယၢင်ႈယဝ်ႉ ယၢင်ႈယဝ်ႉ မၼ်းတေပဵၼ်မႃးၵွႆးမၼ်း ၸိူဝ်းၼၼ်ႉတႄႉ ၸိူဝ်းၵူႈတူၺ်းတႄႉၼႆႉၵေႃႈ မီးမႃးၼမ်ၸႃႉၸႃႉၵၼ်ၼေႃႈ။ ပရိၵ်ႈသၢတ်ႈတၢၼ်ႇ သၢတ်ႈတၢၼ်ႇ မီးယူႇ 2-3 ႁဵင်ၶႃႈၼႆႉ။ တင်းၵႃႈၼႆႉၼိုင်ႈ တင်းၼွၵ်ႈတင်းၼႂ်း မီးၵႂႃႇပေႃး 4,000 ၼေႃႈ။ ထွမ်ႇတြႃး တင်းၵႃႈၼႆႉ ယၢမ်ႈဢထုၵ်ႈတြႃးမႃး ပီပွင်းမၼ်း ၼၼ်ႉၵႃႈႁိုဝ်ဢဝ်ၼႆ သတိပထၢၼ်ႇသီႇပႃးၼႆႉၵေႃႈ ယဝ်ႉပႃးၼိုင်ႈၵမ်းၼိုင်ႈၵမ်းဝႆႉ။ ပေႃးၵျၢင်ႉသတိပထၢၼ်ႇတြႃးသီႇပႃးၼႆႉ မၼ်းၵႂႃႇၵွႆပႅတ်ႈတီႈလေႃးၽ ၵွႆပႅတ်ႈတီႈတေႃးသ ၵွႆပႅတ်ႈတီႈမေႃးႁၼၼ်ႉ ၵွႆပႅတ်ႈၵႃႈၼၼ်ႉ ၵွႆပႅတ်ႈလေႃးၽၵိလေႇသႃႇ တေႃးသၵိလေႇသႃႇ မေႃးႁၵိလေႇသႃႇ ၶဝ်ၼႆႉပဵၼ်ငဝ်ႈမူတ်းမူတ်းယဝ်ႉ။ မႃႇၼ တိတ်ႉထိ ဝိၸိၵိတ်ႉသႃႇ ဢုတ်ႉထၸ်ႉၸ ထိၼႃႇ ႁိရိၵ ၼႃႇ ၵိလေႇသႃႇ 10 ပိူင်ၼၼ်ႉ မၼ်းလူဝ်ႇၵႂႃႇၸွမ်းၵွႆ ၸဵမ်ၵႃႈပုၼ်ႉ ပေႃးပွမ်ငဝ်ႈမၼ်းၵႃႈၼႆႉၼႆၵေႃႈ ၵွႆမူတ်းမူတ်းယဝ်ႉၼႆ။ ဢမ်ႇၵွႆတေႃႈလဵဝ်ၼႆႉၼႆၵေႃႈ ၼႂ်းပိတ်ႉၸုပၢၼ်ႇၼႆႉၼႆၵေႃႈ ယၢမ်းတေႃႈလဵဝ်ဢၼ်ၼႆႉၼႆၵေႃႈ ၸိူင်ႉလၢတ်ႈၼႄမႃးမိူဝ်ႈၵႆႈၼၼ်ႉ မိူဝ်ႈႁဝ်းတေတၢႆၼၼ်ႉလႄႈသင် ႁဝ်းမေႃတၢႆ မိူဝ်ႈပႆႇတၢႆၼႆႉ ဢုၵ်ႉၸႃႇပိတ်ႉၸေးၼႆႉ ၸုၼ်ႉသဵင်ႈသဵင်ႈၼႆႉ ႁူႉယဝ်ႉၼႃႇ။ ၵူၼ်းၼိုင်ႈၵေႃႉၼႆႉ တေၼိုင်ႈပွၵ်ႈၼႆႉ တေလႆႈတၢႆယဝ်ႉ ဢၼ်ဝႃႈ ႁူႉတူဝ်ၽႂ်မၼ်း ပူၼ်ႉတႄႇသၼ်ႇထေႇပဵၼ်မႃး ဢၼ်တေလႆႈတၢႆၼႆႉ ႁဝ်းပေႃးႁူႉယဝ်ႉဢေႃႈ။ ၵႂႃႇႁႃသြႃႇဝုၼ်ႇမႃးပၼ်ၵဝ်လႄႈ ၵႂႃႇႁႃသြႃႇမႃႉမႃးပၼ်ၵဝ်လႄႈ ႁဝ်းပေႃးဢမ်ႇလူဝ်ႇဝႃႈယဝ်ႉ ႁဝ်းႁူႉယဝ်ႉ ၼႂ်းတူဝ်ၼႂ်းၸႂ်ႁဝ်းဝႃႈၼႆ ၵဝ်ပႅတ်ႈမူတ်းယဝ်ႉ ဝႃႈၼႆၼႆႉ။ မီးလုၵ်ႈမီးမေးၵေႃႈ ပႅတ်ႈမူတ်းမူတ်း၊ မီးဢုၵ်ႉၸႃႇပိတ်ႉၸေး ပႅတ်ႈမူတ်း၊ ၵဝ်ပႅတ်ႈမူတ်းယဝ်ႉ ဝႃႈၼႆ။ ယႃႇမေႃႁင်းၵဝ်လႃႈ လူဝ်ႇဝႃႈၼႆၵေႃႈယဝ်ႉ၊ ယႃႇမေႃႁင်းၵဝ်လႃႈ ၼႆ ဢဝ်ၸႂ်ၼေႃႈ တွင်းပဵၼ်ႁိုဝ်မႃးၵေႃႈ တွင်းသႂ်ႇ တွင်းသႂ်ႇ တၢႆၵႂႃႇၼႃႇ မႃးသတိတြႃး ဝႃႈၼႆ ၸိူင်ႉဝႃႈမႃးမိူဝ်ႈၵႆႈၼၼ်ႉၼႆႉ ထိုင်မႃးတီႈမိူင်း တီႈမိူင်းၽီပုၼ်ႉ ထူပ်းလႆႈဢုပပၢတ်ႈပတိသၼ်ႇထေႇမႃးၼၼ်ႉၵေႃႈ သင်ဝႃႈၼႆ ၵႃႈတီႈၼၼ်ႈၼၼ်ႉ လႆႈပဵၼ် လႆႈတြႃးသေ တင်းပဵၼ်ၽီသေႃးတႃႇပၢၼ်ႇၶဝ် တဵမ်ပိုၵ်း ၼႂ်းမိူင်းၽီၼမ်ၼၼ်ႉၼႃႇ။ သၵတႃႇၵၢမ်ႇ ဢၼႃႇၵၢမ်ႇၶဝ်ၸဝ်ႈ မၼ်းၼမ်ၼၼ်ႉၼႃႇ ၼေႃႈ။ လႆႈၵႃႈၼၼ်ႉၵမ်းၼိုင်ႈ။ ဢမ်ႇၼၼ်ၵေႃႈ မိူဝ်ႈၼိမိတၽယႃးပေႃႇၼၼ်ႉ မိူဝ်ႈၼိမိတၽယႃးပေႃႇ ပိတၵတူင်းပုင်ႇသၢမ်ၵွင် ယူႇထုတေႃႇသိင်ႇ ထုတေႃႇၸိူဝ်းၼႆႉ ႁၢႆၵႂႃႇမူတ်း ပေႃးသႃႇသၼႃႇၵွႆ ပေႃးၼႆ တြႃးၸိူဝ်းၼႆႉၵေႃႈ မၼ်းလႆႈယိၼ်းၼႂ်းပွၵ်ႈဢႃႈ။ ၶိူဝ်းယုၵ်ႉၼမ်ႉတူဝ်ၸႂ် ပႆႇလႆႈယိၼ်းၼႂ်းပွၵ်ႈယဝ်ႉ။ ဢၵျၢင်ႉလီသီမျၢတ်ႈမဵဝ်းၼႆႉၵေႃႈ ဝႆႉၵႆၵႆလႃႈ ဝႆႉပဵၼ်လၢပ်ႇပဵၼ်လႅဝ်း ပဵၼ်သဵင်ႈသဵင်ႈၵူၺ်းယဝ်ႉ။ လႆႈပဵၼ်ၸိူင်ႉၼၼ်ၵႂႃႇမူတ်းမူတ်းယဝ်ႉၼႆ ၼိမိတၽယႃးပေႃႇ ဝႃႈၼႆၸိုင် ပေႃႇၶိုၼ်းတီႈတူၼ်ႈတီႈယွင်ႇ ပေႃးထိၼၼ်ႉၵေႃႈယဝ်ႉ။ မိူဝ်ႈမၼ်းၸဝ်ႈပေႃႇၼၼ်ႉ ပေႃးၼႆ ပဵၼ်ၽီၶဝ်လႄႈ သၢင်ၶဝ်ၵူႈၵူၺ်း လႆႈထွမ်ႇတြႃး။ သမ်ႉႁဝ်းပဵၼ်ၽီယူႇ သၵႅဝ်ႈဝႃႈလႃႇ ဝၼ်းဢွၵ်ႇပုၼ်ႉၵေႃႈ ၵႆၽြႃးပဵၼ် မၸ်ႉၸျိမတေႇတ တေႃႈလဵဝ် မၼ်းမီးယူႇတၢင်းလႂ်ၼႆ ပေႃးယူႇတီႈႁဝ်း လၢင်းၶိူဝ်းၼႆ ပေႃးၼႆ မၼ်းမီးတၢင်းၼႆႉ မီးတၢင်းသဵင်ႁွင်ႇဝၼ်းတူၵ်းပုၼ်ႉၼႆႉ မၸ်ႉၸျိမ မီးတၢင်းပုၼ်ႉၼႃႇ မီးတၢင်းသဵင်ႁွင်ႇဝၼ်းတူၵ်းပုၼ်ႉၼႃႇ။ ဝၼ်းဢွၵ်ႇသဵင်ၸၢၼ်း ပႅၵ်ႉလၢၼ်း မူႇၵုင်ႇ ၼႂ်းတူင်ႇ ၶႃႇၼေႇ တီႇပေႇလၼ်ႇ ၶူင်းလုမ်ႈ မၼ်းၸဝ်ႈၼေႃႇ ၶမ်းၵေႃႈဝႃႈဝႆႉယူႇတႄႉၼၼ်ႉ။ မီးတၢင်းပုၼ်ႉၼၼ်ႉၼႆႉ မၸ်ႉၸျိမတေႇတ ၸမ်ႁေႇမဝုၼ်ႇတႃႇဝႆႉ။ ၽြႃးပဵၼ်ၸဝ်ႈပေႃႇၵႃႈၼၼ်ႉ ပေႃးၼႆယဝ်ႉ မီးယူႇသၵႅဝ်ႈလႃႇ ဝၼ်းဢွၵ်ႇပုၼ်ႉဝႃႈ သဵင်ၼႆႉ တင်းယိၼ်းၼႆႉ သဵင်ႁွင်ႇမုၼ်ၸဝ်ႈႁေႃးတေႃႈလဵဝ်ၼႆႉၵွၼ်ႇ။ ပေႃးလႆႈယိၼ်းတြႃးၽြႃးပဵၼ်ၸဝ်ႈယဝ်ႉ ပေႃးၼႆ ၶိုၼ်ႈသၢင်ႈၶိုၼ်ႈတၢၼ်းၼႆလႄႈ ပေႃးထိုင် သီႇၸၼ်ႉ ပေႃးၼႆၵေႃႈ ယဝ်ႉယဝ်ႉၼႆၼႃႇၼႃႇ။ ဢၶၢၼ်းတြႃးယဝ်ႉဢႃႈ ပႆထိုင်သီႇၸၼ်ႉၼႆ ပဵၼ်သေႃးတႃႇပၼ်ႇ သၵတႃႇၵၢမ်ႇ ဢၼႃႇၵၢမ်ႇၶဝ်ၼႆၵေႃႈ ၵမ်းၼႆႉ ၽုင်ႇ သေႃးတႃႇပၼ်ႇ သၵတႃႇၵၢမ်ႇၶဝ်ၸဝ်ႈၼႆႉ ၽုင်ႇၸၢၼ်ႇၸႅၼ်ႇ ၽုင်ႇၸၢၼ်ႇၸႅၼ်ႇၵႂႃႇ ဢၼႃႇၵၢမ်ႇၶဝ်ၸဝ်ႈၼႆႉ သုတ်ႉထႃႇဝႃႇသႁႃႈၽုင်ႇပုၼ်ႉၼႆႉ မီးပုၼ်ႉမူတ်း ဢဝိႁႃႇ တပႃႇ သုတသႃႇ သုတသီႇ ဢၵၼိတ်ႉထႃႇ ၵႃႈပုၼ်ႉၼႆႉ သူၵေႃႈႁွမ်ယၢမ်ႈထိုင်ၼႆပေႃး ၼႂ်းမိူင်းသၢင် ဢရူႇပသီႇၶူင်းလႄႈသင် ၼႂ်းမိူင်းသၢင် 11 12 ၶူင်းၸိူဝ်းၼႆႉ 11 ၽုင်ႇၸိူဝ်းၼႆႉ ႁဝ်းယူႇမႃးၼႃႇယဝ်ႉဢႃႈ။ 16 ၶူင်းၼႆႉ ႁဝ်းယူႇမႃးၼႃႇယဝ်ႉဢႃႈ။ ၼႂ်းၸိူဝ်းၼႆႉ ပဵၼ်တီႈယူႇတၼ်းသဝ်းႁဝ်းဢႃႈ။ ပထမၸၢၼ်ႇသၢမ် တုတိယၸၢၼ်ႇသၢမ် တတိယၸၢၼ်ႇသၢမ် ဝေႇယႃႇၽေႃႇ သိင်ႇၺႃႇ သၢတ်ႈၸိူဝ်းၼႆႉလႄႈသင် ဢရူႇပသီႇၶူင်း မၼ်းယူႇမႃးၼမ်ၼႃႇယဝ်ႉယဝ်ႉ ပဵၼ်မႃးယဝ်ႉ။ သုတ်ႉထႃႇသႁႃႈၽုင်ႇမုၼ်းလႄႈ ပေႃးဢမ်ႇပဵၼ်ဢၼႃႇၵၢမ်ႇ မၼ်းမိူဝ်းထိုင်လႆႈ မိူဝ်းထိုင်လႆႈ။ ပေႃးၽႅဝ်ပုၼ်ႉယဝ်ႉၼႆၵေႃႈ တေၶႂ်ႈဢဝ်ၼိပ်ႉပၢၼ်ႇၼႆၵေႃႈ ဢဝ်ၵႃႈတီႈၼၼ်ႈယဝ်ႉ ၶဝ်ၸဝ်ႈၼၼ်ႉ။ ၸၢတ်ႈထႅင်ႈၸၢတ်ႈၼိုင်ႈ ပေႃးပႆႇဢဝ်ၼိပ်ႉပၢၼ်ႇ ပေႃးၼႆၵေႃႈ ၶိုၼ်းတႄႇၶိုၼ်းၵႃႈတီႈ တႄႇၶိုၼ်းၵႃႈတီႈ ဢၵၼိတ်ႉထႃႇၽုင်ႇၼႆႉ တႄႇၶိုၼ်းၵႃႈၼၼ်ႉ။ မၼ်း ဢၼ်ၼၼ်ႉ ၶိုၼ်ႈမိူဝ်းတႄႇၵႃႈတီႈ ဢရူႇပ ၵႃႈတီႈ ၼေဝတိၺႃႇၼႃႇတိ ၼေဝတိၺႃႇၼႃႇတိ ဢႃႇယတၼၽုင်ႇပုၼ်ႉ ႁဵတ်းၼၼ်လႄႈ ၵူႈၶဝ်ႈၼိပ်ႉပၢၼ်ႇၵႂႃႇယဝ်ႉၼႆ။ ပဵၼ်ၵႂႃႇၸိူင်ႉၼၼ်ၼႃႇ သဵၼ်ႈတၢင်းၵႂႃႇ မၵ်ႉၽူဝ်ႇၼိပ်ႉပၢၼ်ႇ ၶျၢမ်းသႃႇ ဢၼ်ဝႃႈၼၼ်ႉ ပဵၼ်ၸိူင်ႉၼႆ။ ယဝ်ႉ ၼႂ်းသႃႇသၼႃႇၽြႃးပဵၼ်ၸဝ်ႈ လႆႈသေယဝ်ႉ ပေႃးၼႆလႄႈ ဢဝ်ၼိပ်ႉပၢၼ်ႇၵႂႃႇၼႆၵေႃႈ ၵူႈၸီႈၵူႈငႃႈယဝ်ႉဢႃႈ။ ၵမ်းၼၼ်ႉ ပေႃးဝႃႈၶႂ်ႈထူပ်းၽြႃးပဵၼ်ၸဝ်ႈ ၸိူင်ႉဝႃႈ ၽႂ်ၵေႃႈ ပႂ်ႉမုင်ႈမွင်း ၽြႃးပဵၼ်ၸဝ်ႈ ဢၼ်ဝႃႈ ပေႃးယူႇပႂ်ႉၶူင်းၸိူဝ်းပုၼ်ႉ ဢသၢၵ်ႈသေႇ သေႇလႅဝ်း ယိုတ်ႈယၢဝ်း ၶိုင်ၼႃႇ ၵမ်ႇၽီႇၵမ်ႇၽႃႇၼေႃႈ။ ၵႃႈထဝ်ႈၼႂ်းမိူင်းသၢင်ဢႃႈ ၼႂ်းမိူင်းၽီ ၼိမႃႇၼရတိဝႆႉ ၵုတ်ႉတီႇမၼ်း 9,000,021 ပၢႆ 6 လၢၼ်ႉ ပၢႆ 6 လၢၼ်ႉ 9,000,021 ၵုတ်ႉတီႇ ပၢႆ 6 လၢၼ်ႉ 921 ၵုတ်ႉတီႇ ပၢႆ 6 လၢၼ်ႉ တီႈၼႂ်းမိူင်းၽီၵၼ်ၼၼ်ႉၼႃႇ။ ၸဝ်ႈလိမိတ်ႈတေႇမႃးၵေႃႈ ပႆႇပေႃႇငၢႆႈငၢႆႈ ပေႃးယႃႇပေပႂ်ႉမုင်ႈမွင်းလႃႈ။ ပႂ်ႉမုင်ႈမွင်းၵေႃႈ ပေႃးႁဝ်းဢမ်ႇမီးလၵ်းသွင်ဝႆႉ ပေႃးၼႆၸိုင် ၸဝ်ႈလိမိတ်ႈတေပေႃႇမႃးၵေႃႈ ပေႃႇမႃးၼမ်ၼႃႇယဝ်ႉယဝ်ႉ။ ၸဝ်ႈၽြႃးပဵၼ်ၸဝ်ႈၶဝ် ပေႃႇမႃးၵေႃႈ ပေႃႇမႃးၼမ်ၼႃႇယဝ်ႉယဝ်ႉ။ တွမ်ႉၶျွတ်ႈႁဝ်း မိူၼ်ၸိူင်ႉၼၼ်ၵူၺ်းၵေႃႈ ၸဝ်ႈလိမိတ်ႈတေပေႃႇမႃးၼႆၵေႃႈ ပေႃးႁဝ်းဢမ်ႇမီးလၵ်းသွင်ဝႆႉ ပေႃးၼႆၸိုင် ယဝ်ႉလၢႆလၢႆၵူၺ်းၵေႃႈယဝ်ႉၼႆ တၢႆပေႃးဢမ်ႇယဝ်ႉၼၼ်ႉၼေႃႈ။ ပိူဝ်ႈၼႆလႄႈ တၵႃႇတၵႃႇမ ယိင်းၸၢႆး ထီးၼၢႆး ပူႇယႃႈၸဝ်ႈၶႃႈတင်းလၢႆ မၢႆၸႂ်လႄႈ မႃးၵိူတ်ႇပူၵ်းၽူပ်ႉၺႃး သႃႇသၼႃႇလူင်ပုတ်ႉထၸဝ်ႈလႄႈ ႁဝ်းသြႃႇတပႄး သြႃႇတၵႃႇလႄႈ မႃးၸုင်ပူၵ်းၽူပ်ႉၵၼ် ယၢမ်းဢၼ်မိူဝ်ႈလဵဝ်ၼႆႉၸိုင် သြႃႇပၼ်ဢေႃးဝႃႇတ သုင်းဢမႃႉ ႁေႃးပၼ်တြႃး ဢၵျႃးၶမ်းၼႆႉၼႆၵေႃႈ သႂ်ႇၸႂ်သႂ်ႇၶွင်ၽႂ်မၼ်းၼႆယဝ်ႉ။ ၵမ်းၼႆႉ ဢၼ်သႃႇသၼႃႇလူင်ၽြႃးပဵၼ်ၸဝ်ႈၼႆႉ ႁဝ်းမႃးႁဵတ်းယူႇၸိူင်ႉၼႆၼႆႉ ႁဝ်းႁဵတ်းၵၢၼ် ဢၼ်မႃးၸူးသုင်ၸုင်ၵၼ်ၼႆႉ ၼင်ႇၵဝ်ႇမိူဝ်ႈၼႆႉ ၶိုၼ်ႈမႃးယႂ်ႇသုင် ဢၼ်ဝႃႈၼင်ႇမိူဝ်ႈၼႆႉ ၽႄႈၽိူဝ်းတိုၼ်းယၢဝ်းၵႂႃႇၼမ်ၼမ် ဢသၢၵ်ႈမၼ်းတေယိုၼ်းယိုၼ်းယၢဝ်းၶၢဝ်းႁိုင် ပဵၼ်ဢၼ်ၼၼ်ႉယဝ်ႉ။ ၼႃႈၵၢၼ်မၼ်း ၸဝ်ႈႁဝ်းလူဝ်ႇမုင်ႈမွင်း တေႃႇတႃႇၵိူဝ်းမႃးၵိၼ်ၵျေႃႇၵေႃႈဢမ်ႇၸိုဝ်ႈ ၵိူဝ်းမႃးမူၼ်ႈသိူဝ်းၵေႃႈဢမ်ႇၸိုဝ်ႈ ဢမ်ႇလူဝ်ႇသႅင်ႇၵွင်မွင်းယၢမ်းသင်။ ၵူၺ်းဝႃႈ ၼႃႈၵၢၼ်ႁဝ်းၼႆႉၵေႃႈယဝ်ႉ ၼင်ႇႁိုဝ်မၼ်းတေၶႅမ်ႉလီ ၼင်ႇႁိုဝ်မၼ်းတေလႅပ်ႈလီ ၼင်ႇပီႈႁူႉသွင် ၼွင်ႉႁူႉၼိုင်ႈ ပီႈမႅင်ႇငဝ်ႈ ၼွင်ႉဢဝ်ပၢႆ ႁဝ်းလူဝ်ႇဢွၼ်ၵၼ်ႁဵတ်းၵႂႃႇၼႆၼႆလႄႈ မႃးၸူးသုင်ၸုင်ၵၼ် ဢၼ်ၶမ်ႈၼႆႉတႄႉ ၼမ်ႉယၢမ်းလႆႈမႃးထွမ်ႇတြႃး သုင်းမႃးဢေႃးဝႃႇတထႅင်ႈၼႆလႄႈ ၵူႈၶိင်းၵူႈၼၢႆး ၵူႈယိင်းၵူႈၸၢႆး တွင်းၵၼ်ယဝ်ႉၼႆ ႁႂ်ႈမီးတူဝ်ၶျၢမ်းသႃႇ ႁႂ်ႈမီးၸႂ်ၶျၢမ်းသႃႇ ႁႂ်ႈမီး ယူႇလီၵိၼ်ဝၢၼ်ၵတ်းယဵၼ် ႁဵတ်း ယူႇလီၵိၼ်ဝၢၼ် ႁဵတ်းၵၢၼ် သတိပထၢၼ်ႇသီႇပႃး သမပထၢၼ်ႇသီႇပႃး ဢိတ်ႉထိပၢတ်ႈသီႇပႃး ဢိၼ်ႇတြေႇႁႃႈပႃး ပူႇႁႃႈပႃး ပေႃးၸၢင်ႇၸဵတ်းပႃး မၵ်ႉၵင်ႇပႅတ်ႇပႃး ထၢင်ႇၶသင်ႇပႃႇရမီႇ 10 ပႃး ပုင်ႇၺၵိရိယႃႇ 10 ပႃး ပေႃးထိပၵ်ႉၶိယႃႇ 37 ပႃး မင်ႇၵလႃႇတြႃး 38 ပႃး ၸပ်းမႃးပဵၼ်မႃးၼႃႇ ၼႂ်းတူဝ်ၵူႈၽဝၵူႈၸၢတ်ႈၵူႈပၢၼ် တၢင်းၽၢၼ်ဝႃႈ ၽႂ်ပႆႇလႆႈမီး တၢင်းၶီဝႃႈ ၽႂ်ပႆႇလႆႈႁူႉ တၢင်းလူႉပႆႇလႆႈထူပ်းလႆႈၺႃး မၵ်ႉၺၢၼ်ႇၽူဝ်ႇၺၢၼ်ႇ ၼိပ်ႉပၢၼ်ႇတြႃးဝႃႈ မီးၼိပ်ႉပၢၼ်ႇမႅတ်ႉၽူဝ်ႇ ယႅတ်ႉတူဝ်တူဝ် ၸိူင်ႉမၢၼ်ႈဝႃႈၼၼ်ႉ ႁႂ်ႈထိုင်လႆႈၼႂ်းမၢၵ်ႇႁူဝ်ၸႂ် ယိင်းၸၢႆးၶိင်းၼၢႆးၶဝ် ၵူႈၵေႃႉၶိင်းၵူၼ်း တင်းမူတ်းတင်းသဵင်ႈသေၵမ်းလူၺ်ႈတႃႉ။ ယဝ်ႉ ႁဝ်းဢီႈလွတ်ႈ ႁဝ်းဢဝ်ထွမ်ႇထွမ်ႇ ဢၽွႆႉတၵႃႇၶဝ် မိူဝ်ႈဝႃးမႃး တေႃႇထိုင်မိူဝ်ႈၼႆႉ တီႈၽႂ်တီႈမၼ်း ဢရပ်ႉၽႂ်ဢရပ်ႉမၼ်း ႁင်းၽႂ်ႁင်းမၼ်းၼၼ်ႉ ဢဝ်သႅင်ႁေလႄႈ မႃးၼႄၵၼ် ႁင်းၽႂ်ႁင်းမၼ်း ၵေႃႉလုၵ်ႈလုၵ်ႈ ပေႃးလီၸူမ်းသိူဝ်းဝႆႉတႄႉတႄႉ။ ဢၼ်တၵႃႇၶဝ် ဢၽွႆႉပွင်းသုင်တင်းသဵင်ႈ မႃးၼႄၼၼ်ႉၼႆၵေႃႈ ပႃးတင်းၸေႇတၼႃႇၽႂ်ၸေႇတၼႃႇမၼ်းႁေလႄႈ ဢဝ်မႃးၼႄၵၼ်ၼႃႇ။ ၼင်ႇႁိုဝ်တေမႅၼ်ႈတေမၢၼ်ႇ သိုဝ်ႈၽႂ်ႁင်းမၼ်း ဢဝ်မႃးၼႄ ၸေႇတၼႃႇ။ ဢၼ်မႃးလၢတ်ႈၵႂၢမ်းၼႆႉၵေႃႈ ၸေႇတၼႃႇ သိုဝ်ႈၽႂ်ႁင်းမၼ်း။ ဢၼ်ႁဝ်းမုၼ်ၸဝ်ႈၶဝ် ႁေႃးပျေႃးတေႃႈလဵဝ်ၼႆႉၵေႃႈ ၸေႇတၼႃႇ တၵႃႇဢုၵ်ႉၵထလူင်ဢေႃႈ။ ဢၼ်လၢတ်ႈၼႄသၢင်းလၢင်းၼႄၼၼ်ႉၵေႃႈ ၸေႇတၼႃႇ သမ်ႉလီႁူမ်ၸူမ်းသိူဝ်းၸွမ်း ဢၼ်တၵႃႇၶဝ် ဢၽွႆႉပွင်းသုင် ၵူႈတီႈမႃးလၢတ်ႈၵေႃႈ ၸေႇတၼႃႇ လီႁူမ်ၸူမ်းသိူဝ်းၸွမ်း။ ဢၼ်မႃးလၢတ်ႈၼၼ်ႉ ဢၼ်လီႁူမ်ၸူမ်းသိူဝ်းၸွမ်း မုၼ်ၸဝ်ႈၵေႃႈ ဢဝ်ၸႂ်ပေႃးလိုမ်းၵႂႃႇ ပဵၼ်ၵမ်းပဵၼ်ၵမ်း။ ဢၼ်လီႁူမ်ၸူမ်းသိူဝ်းၸွမ်းၼႆႉ မီးမဵဝ်းၼႃႇ။ ၸိူင်ႉႁိုဝ်ၼႆ မၼ်းပဵင်းၸႂ်ႁဝ်းၼႆႉ သမ်ႉ ဢၼ်ပဵင်းၸႂ်ႁဝ်း သမ်ႉပဵၼ်ၸေႇတၼႃႇႁဝ်းၵဝ်ႇ။ ၼႂ်းၵႃႈ ၸေႇတၼႃႇၼႆႉ ၸေႇတၼႃႇ ဘိက္ခဝေ ကမ္မံ ဝဒါမိ ဝႃႈ၊ ဘိက္ခဝေ ငါ ချစ်သော ရဟန်းများတို့၊ စေတနာ စေတနာသည် ကမ္မံ ကံဟူ၍ အဟံ သင်တို့ ဆရာ ငါဘုရားသည် ဝဒါမိ ဟောတော်မူ၏။ ၵႃႈပဵၼ်ၼႂ်းလေႃးၵတင်းသဵင်ႈလေႃး ဢၼ်ပဵၼ်ၵၢၼ်ၵုသူဝ်ႇဢၵုသူဝ်ႇတင်းသဵင်ႈ ပဵၼ်ၵၢၼ်ၼႂ်းလေႃးၵတင်းသဵင်ႈၼႆႉ ၸေႇတၼႃႇပဵၼ်ၵၢမ်ႇလွၼ်ႉလွၼ်ႉယဝ်ႉ။ ၸေႇတၼႃႇပဵၼ်ငဝ်ႈမၼ်းမူတ်းမူတ်းယဝ်ႉၼႆ ၼႆႉၽြႃးပဵၼ်ၸဝ်ႈႁေႃးဝႆႉ ထၢင်ႇၸႅင်ႈတႄႉ တီႈၼႃႇမၶၼ်ႇထႃႇ တြႃးလေးပႃး ရူႇပၶၼ်ႇထႃႇ ဝေႇတၼႃႇၶၼ်ႇထႃႇ သၺ်ႇၺႃႇၶၼ်ႇထႃႇ သင်ႇၶႃႇရၶၼ်ႇထႃႇ ဝိၺ်ႇၺႃႇၼၶၼ်ႇထႃႇ ၼႂ်းၼႃႇမၶၼ်ႇထႃႇ တြႃးသီႇပႃး ပႄႇဝႆႉႁေ ရူႇပၶၼ်ႇထႃႇၼၼ်ႉၼေႃႈ ၵိုတ်းၸၼ် ဝေႇတၼႃႇၶၼ်ႇထႃႇ သႃႇၵႂႃႇ မိူဝ်ႈၼႆႉ မၼေႃးပုပ်ႉပင်ႇၵမႃႇ ထမ်ႇမႃႇ မၼေႃးတိတ်ႉထႃႇ မၼေႃးမယႃႇ မၼတႃႇသီႇ ပတုတ်ႉထေၼ ပႃႇတတိဝႃႇ ၵရု ၵေႃႈႁဵတ်းတမ်ႇငႃႇမူးသိူဝ်း သႃႇၵႂႃႇ ၵေႃႈၸေႇတၼႃႇပဵၼ်ငဝ်ႈမၼ်းယဝ်ႉ ၸေႇတၼႃႇဢမ်ႇလီ။ ၵမ်းၼႆႉ မၼေႃးပုပ်ႉပင်ႇၵမႃႇ ထမ်ႇမႃႇ ၵေႃႈယဝ်ႉ မၼတႃႇသီႇ ပတၼေၼ ပႃႇတတိဝႃႇ ၵရောတိဝႃႇ ၸႃႉမီးၵႂႃႇၼၼ်ႉ ပေႃးၼႆ ဢၼ်ၸႂ်ၽိူၵ်ႇသိုၼ်ႈၶၢဝ်သႂ်ႁေလႄႈ ႁဵတ်းသၢင်ႈႁၢင်ႈပွင်တင်းသဵင်ႈၵေႃႈ ၸေႇတၼႃႇၵေႃႈဝႃႈ ၼႂ်းၼႃႇမၶၼ်ႇထႃႇ တြႃးသီႇပႃးၼႆႉ ၸေႇတၼႃႇပဵၼ်ငဝ်ႈ။ ၼႂ်းၶၼ်ႇထႃႇႁႃႈပႃးၼႆႉ သင်ႇၶႃႇရၶၼ်ႇထႃႇၼၼ်ႉ ပဵၼ်ၸေႇတၼႃႇ။ ၸေႇတၼႃႇၼႆႉ သေႃႇသူၼ်းဢွၼ်တၢင်းလွၼ်ႉလွၼ်ႉဢႃႈ။ တွမ်ႉလမ်ႉႁဝ်း ၽၢႆႇသၢင်းၵျၢၼ်ႇႁဝ်း ဢႃးထုၵ်ႇတြႃးၼႆႉၼႃႇ။ ၶႂ်ႈယၢင်ႈဢဝ်ဝႃႈၼႆ သင်ႇၶႃႇရၶၼ်ႇထႃႇ ၸေႇတၼႃႇ ဢၼ်ပေႃႇမႃးယၢင်ႈယဝ်ႉၼႆ မၼ်းၸင်ႇလႆႈယၢင်ႈၵႂႃႇလူင်။ ၸေႇတၼႃႇ ပဵၼ်ငဝ်ႈလွၼ်ႉလွၼ်ႉ ဢၽွႆႉပွင်သူႇၶဝ် မႃးၶိုၼ်ႈပၢင်ၵုမ် ႁဝ်း သြႃႇတပႄး သြႃႇတၵႃႇ တင်းမူတ်းတင်းသဵင်ႈ မိူဝ်ႈၼႆႉၼႆၵေႃႈ ပႃးၸေႇတၼႃႇ လႆႈမႃးလၢတ်ႈ မႃးၸၢင်ႈၽႂ်မၼ်းယဝ်ႉ။ ၸိူင်ႉၼင်ႇ မႃးလၢတ်ႈဝႃႈ ပရိယတ်ႉတိသႃႇသၼႃႇ ပတိပတ်ႉတိသႃႇသၼႃႇ ပတိဝေႇထသႃႇသၼႃႇ မေႃၵူႈမိူင်းဢႃႈ မေႃၵူႈၵေႃႉ ယိၼ်းၶဝ်ႈႁူၵူႈၵေႃႉ ၵူၺ်းၼႃႇ ဢၼ်လႂ်ၸႂ်ႈဢၼ်လႂ်ၼႆႉ ဢမ်ႇႁူႉၸၵ်း။ ဢၼ်ဢမ်ႇႁူႉၸၵ်းၼႆႉတႄႉ မီးၼမ် မီးတင်းၼမ်ယဝ်ႉ။ ၸိူင်ႉၼၼ် ဢၼ်မေႃဝႃႈၵၼ် မၼ်းမေႃႁူႉ သမ်ႉမႃးႁူႉႁေၵေႃႈ ၼႂ်းႁူဝ်ၸႂ်မၼ်းၼႆႉ သႃႇသၼႃႇ ပႆႇမႃးလႅင်းထိုင်ၼႆၼႆႉ ႁဝ်းၸဝ်ႈဢႃႈ ၼႅတ်ႈသၢၵ်ႈၸႂ်ဝႃႈၼႃႇ။ မေႃဝႃႈၵူၺ်းလူင် ၼႂ်းႁူဝ်ၸႂ် တိုၵ်ႉလပ်းသိင်ႇယူႇ၊ ၼႂ်းႁူဝ်ၸႂ် တိုၵ်ႉလပ်းသိင်ႇယူႇ ၽိုတ်ႉၽိုတ်ႉ မေႃဝႃႈၵူၺ်း မေႃႁႃဢၼ်ၼိုင်ႈဢၼ်ၼိုင်ႈ။ ၼႂ်းႁူဝ်ၸႂ်ၸဝ်ႈၵဝ်ႇၼၼ်ႉ တိုၵ်ႉမိူၼ်ၼင်ႇမၢၵ်ႇၶီႈၵႃၼၼ်ႉလႄႈ မၼ်းပႆႇၸိုၼ်ႈပႆႇသႂ်ၼႃႇ ဢၼ်ၼႆႉ ဢမ်ႇၵေႇၼပ်ႉၸႂ်။ သမ်ႉမႃးလၢတ်ႈ လၢတ်ႈပၼ်သိုဝ်ႈသိုဝ်ႈ ဝႃႈၼႆလႄႈ ဢၼ်ၵေႇၼပ်ႉၸႂ် သင်ႁႂ်ႈၵေႇၼပ်ႉၸႂ် ႁဝ်းမုၼ်ၸဝ်ႈလႆႈမီးမဵဝ်း သြႃႇသုႁိင်ႇတႃႇႁဝ်းလႄႈသင် သြႃႇမုလိင်ႇႁဝ်းလႄႈသင် ဝိလႃႇသလႄႈသင် သင်ဝႆႉသင်ၵၢၼ်းၼႆႉ ၼႆႉလီယိၼ်းၼႃႇ ၼႅတ်ႈသၢၵ်ႈၸႂ်ၵႄႈၼေႃႈ။ ၵူၺ်းၼၢႆးၶဝ် တေဢမ်ႇၽွမ်ႉၼႃႇ၊ ၼၢႆးၶဝ် တေဢမ်ႇၽွမ်ႉၼႆႉ ၸႃႉၵႂႃႇတႅပ်းယဝ်ႉ သြႃႇဢွၼ်ဝႆႉသင်ၵၢၼ်း ႁဝ်းသြႃႇတပႄးဢွၼ်ၵၼ် ပိုတ်ႇဝႃႈၼႃႇ ၵႂၢမ်းၼႆႉ ၵႂၢမ်းၵျၢမ်းၼႆႉ ႁဝ်းဢွၼ်ပိုတ်ႇလူၺ်ႈ ၵၢၼ်သႃႇသၼႃႇၽြႃးၸဝ်ႈၼႆႉ ၼိူဝ်ၵုၼ်ၵၢင်ၸမ်ႇပူႇတီႇပႃႇၼႆႉ ႁဝ်းဝႃႈ ႁဝ်းဝႃႈ ယဵပ်ႇၶဝ်ႈဢွၵ်ႇၼႆႉ ငၢၼ်းၵႂႃႇလူႉပႄႉပဵၼ်ႁိုဝ်ၼႆၵေႃႈ သမ်ႉႁဝ်းၵေႃႈ သမ်ႉၸႂ်ၸေႇတၼႃႇႁဝ်းၵေႃႈ ဢၼ်ႁဝ်းလၢတ်ႈတေႃႈလဵဝ်ၼႆႉၼႆၵေႃႈ သမ်ႉၸေႇတၼႃႇႁဝ်းၵေႃႈယဝ်ႉ။ ၸေႇတၼႃႇပဵၼ်ငဝ်ႈမူတ်းမူတ်းယဝ်ႉၼႆ ယဝ်ႉတၵႃႇၶဝ် တွင်ႇၵျီးမႃးသၢင်ႈလၢင်းၼႄၵႂႃႇၼႆၵေႃႈ ၸေႇတၼႃႇၶဝ်ၵေႃႈၼၼ်ႉၵေႃႈ ၸေႇတၼႃႇၶဝ်ၵေႃႈၼႆ တၵႃႇပေႃး ၸရေးသုၸိၼ်ႇၼလႄႈသင် တၵႃႇသြႃႇထုၼ်းယိင်းၵႃႈလႄႈသင် ၸိူဝ်းမႃးလၢတ်ႈၸိူဝ်းၼၼ်ႉ ဢၼ်တီႈၼိူဝ်ၶဝ် ႁဝ်းသမ်ႉၵိၼ်ၼမ် သမ်ႉမီးထႅင်ႈမဵဝ်း ႁဵတ်းသင်လႃႇ ပေႃးၼႆ ၸႂ်ၼႆႉ မႃးဝူၺ်ႇၽၢၼ်ႇတူၺ်း ၼႂ်းမိူင်းတႆးႁဝ်းၼႆႉ ၽွင်းဝႃႈ မဵဝ်းတေႃႇမိူင်းတႆးႁဝ်းၼႆႉ တိုၵ်ႉၵမ်ႇမထၢၼ်းၼႆႉ မၼ်းမီးႁဵတ်းတိုၵ်ႉၼႆၼႆႉ မၼ်းၵိၼ်ၼပ်ႉၸႂ် ၼႆၼေႃႈ။ မၼ်းၵိၼ်ၼပ်ႉၸႂ်ၼႆ ပေႃးတၼ်းၶဝ် ယၢင်ႇၼၼ်ဝႃႈၼႃႇ ယၢမ်ႈပေႃးၵႃႈႁိုဝ်လႃႇ ဢၼ်ဝႃႈ လႄႈႁဝ်းတႄႉ ႁဝ်းၵေႃႈ ဝႃႈမွၵ်ႈၼၼ်ႉၵေႃႈလႆႈ ပေႃးဝႃႈ တႄႉဢၼ်တႄႉ တိုၵ်ႉတႃႇၵမ်ႇမထၢၼ်းလူင် တီႈမဵဝ်းတေႃႇမိူင်းတႆးႁဝ်း မဵဝ်းပွင်းမၼ်း မီးပဵၼ်ၵႃႈႁိုဝ် ဢၼ်ၼႆႉ မီးပဵၼ် 50 ၵႂႃႇ တေႃႈလဵဝ် ၼႂ်းဝဵင်းတွင်ႇၵျီး တုၵ်ႉတႃႇႁဝ်းတႆးႁဝ်းၼႆႉ ၵုမ်ႇလပ်းတႃလူင်ၼၼ်ႉၼႆႉ မၼ်းၵိၼ်ၼပ်ႉၸႂ်ၵၼ်ၼႆၼႆႉ ၼႃႇ။ သင်ၸိူဝ်ႉဝႃႈ တိုၵ်ႉတႃႇလူင် ပဵၼ်တီႈတွင်ႇၵျီးၼႆ ပေႃးၺီႇလႃႇၶၢမ်ႇၼႆ ပဵၼ်တီႈတွင်ႇၵျီး မၼ်းလီယုၵ်ႉမိုဝ်းၵႃႈသီႇၶွၼ်ၵွၼ်ႇၼႃႇ သွင်ၶွၼ်ၼႆႉ မၼ်းၵႃႈ လီယုၵ်ႉမိုဝ်းၵႃႈသီႇၶွၼ်ၵွၼ်ႇ ၸိူင်ႉၼႆယဝ်ႉၼႆ။ ၵူၼ်းၵေႃႈ ၶိင်းၵူၼ်းၼႆႉတႄႉ မိူဝ်ႈပႆႇႁေႃးတြႃး တြႃးတႄႉ ဢမ်ႇၸႂ်ႈၼႆ ဢဝ်သၢင်ႈလၢင်းလၢတ်ႈၸႃၼႄၵႂႃႇ။ တြႃးတႄႉ ဢၼ်ၽြႃးပဵၼ်ၸဝ်ႈ ႁေႃးတေႃႇမူႇဝႆႉ လီၶႂ်ႈႁေႃးၼမ် မႃးၵျႃႉဝႆႉ ၶိင်ၵေႃႈ မီးႁဵတ်းတႃႉၼႆၵေႃႈ ၸိူင်ႉတၵႃႇ ပေႃးဢုၵ်ႉၵထဝႃႈ မိူဝ်ႈၵႆႈၼၼ်ႉၼႃႇ ၶိူဝ်းၼႃႇၼႆႉ ႁႃးသြႃႇတၵႃႇၼႆႉတႄႉ မိူဝ်ႈႁႃးလုၵ်ႉတၢင်းၼႂ်းမႃး ထၢင်ႇၸႂ်ႈပီလဵဝ်ၵၼ်ၼႃႇ။ မိူဝ်ႈႁႃးလုၵ်ႉမိူင်းၼႂ်းဢွၵ်ႇမႃးၵေႃႈ ထၢင်ႇၸႂ်ႈပီလဵဝ်ၵၼ်ၼႃႇ။ ၽႂ်ၵေႃႈသၢၵ်ႈ ၽႂ်ၵေႃႈဢမ်ႇယွမ်းၽႂ်ဢိတ်းယဝ်ႉၼႆ။ ၼႃႇတႄႉ တွၼ်းလိူၼ်ႁဝ်း မုၼ်ၸဝ်ႈလိူၼ် 8 ႁေၵၼ်ၼႆယဝ်ႉၼႃႇ။ ၼႆၼႃႇ ႁိုဝ်ယဝ်ႉၵေႃႈလႄႈ ႁဝ်းၵေႃႈ ပိူၼ်ႈၼႆလႄႈ ဢၼ်လီႁေႃးၼႆႉတႄႉ မၼ်းၼမ်မႆႈၵျႃႉ လီလၢတ်ႈၼႄ ဢၽွႆႉပွင်ၸုင်ႇႁဝ်းတင်းသဵင်ႈ ႁဝ်းပေႃးလႆႈယိၼ်းၵႂႃႇ ဢၼ်တြႃးၽြႃးပဵၼ်ၸဝ်ႈ ႁေႃးဝႆႉၼၼ်ႉ။ ၵွႆးၵႃႈ ယၵ်ႉၼႄၵႂႃႇတီႈႁူဝ် တီႈယုၵ်ႉ တီႈသၽႃႇဝတြႃးမၼ်း ႁႂ်ႈပေႃးပွင်ႇၸႂ် တၵႃႇတၵႃႇမ ယိင်းၸၢႆးၶဝ် ဢိတ်းဢီႈၵွႆးလႄႈ ပႃႇလိတေႃႇ ဢၼ်ၽြႃးပဵၼ်ၸဝ်ႈႁေႃးဝႆႉ တီႈၼႂ်းၵျၢမ်းၵၢၼ်ၼၼ်ႉ ဢၼ်ဝႃႈ လွင်ႈယုၵ်ႉယွင်ႈသႃႇသၼႃႇၽြႃးပဵၼ်ၸဝ်ႈၼႆႉ ၵူႈပီၵေႃႈ ႁေႃးမႃးၼမ်ယဝ်ႉၼၼ်ႉၼႃႇ။ ၵွႆးဢႃႈ ထႅင်ႈၼီႈၼိုင်ႈ လၢႆးၼိုင်ႈၼႃႇ မၼ်းဝႃႈႁိုဝ်ၼႆ တွေႇမေႇ ၽိၵ်ႉၶဝေႇ ဢၼုၵ်ႉၵႁ ၵရမေႇ တွေႇ ဢမိတ်ႉတႃႇၼုၵ်ႉၵႁေႃး ထမ်ႇမႃႇၼုၵ်ႉၵႁေႃး သႃႇတိ ဢိမေႇသ တွေႇၼႃႇၼုၵ်ႉၵႃႇၼင်ႇ ဢိတိတၵင်ႇ ၽိၵ်ႉၶဝေႇ ယတိတင်ႇ ထမ်ႇမႃႇၼုၵ်ႉၵႁေႃး။ ၼႂ်းပႃႇလိတေႃႇမႃး ၼႂ်းသုၺ်ႇၶတၢင်းတေႃႇသူပ်း ၶွင်မုၼ်ၶမ်းၽြႃးပဵၼ်ၸဝ်ႈႁဝ်း တႄႉတႄႉဝႃႈဝႃႈ သင်ႇသွၼ်ဢွၼ်ႇဢွၼ်ႇ ပွၼ်ႈပၼ်ယႁၢၼ်း သင်ႇၶႃႇၶဝ်ၸဝ်ႈ မိူဝ်ႈၵူႈတႅင်ႇတေႃႇ မီးတီႈမိူင်းသႃႇဝတ်ႉထိ ၵျွင်းၸေႇတဝုၼ်ႇၼၼ်ႉ ၽိၵ်ႉၶဝေႇ တၼ်ႇတရႃႇၽေး လႃႇမယေးၵေႃႇ မျေႃႉတူၺ်း ၵျေႃႇတႃႇ ဢေႃႈ ၶိတ်ႉတႃႇ ၶိတ်ႉတမိ မျႃးတေႃႇ ဢၼုၵ်ႉၵႁင်ႇ သာသနာတော်ကို ချီးမြှောက်ခြင်းတို့သည်က တွေႇ နှစ်ပါးတို့သည် ၵရမေႇ တွေႇ အဘယ်သည် ထိုနည်းဟုမူကား တွေႇ နှစ်ပါးဟူသည် ၵရမေႇ အဘယ်သည် ထိုနည်းဟုမူကား ဢမိတ်ႉတႃႇၼုၵ်ႉၵႁေႃး သ ပစ္စည်းလေးပါးတို့ဖြင့် ချီးမြှောက်ခြင်းသည်၎င်း ထမ်ႇမႃႇၼုၵ်ႉၵႁေႃး သ တရားကျင့် ချီးမြှောက်ခြင်းသည်၎င်း၊ ဣတိ ဣမေ တုယေန ပါ ဒုတိ။ ဘိက္ခဝေ ငါ၏ချစ်သား ရဟန်းများတို့၊ ယတိတံ ယမည်တံ ယော ယေသော ဓမ္မာနုဂ္ဂဟော အကျင့်တရားဖြင့် သာသနာတော်ကို ချီးမြှောက်ခြင်းသည် အထိရှိ။ ဧတံ မေသော ဓမ္မာနုဂ္ဂဟော ထိုတရားဖြင့် သာသနာတော်ကို ချီးမြှောက်ခြင်းသည် ဧကံ ဧကော အထူးသဖြင့် မြတ်သည် ဟောသည်ဖြစ်၏။ ပေႃးသႃႇသၼႃႇၽၢႆႇမၢၼ်ႈဝႃႈၼႆမႃး ဘိက္ခဝေ လုၵ်ႈႁၵ်ႉလုၵ်ႈယိင်းလုၵ်ႈၸၢႆးၶဝ် ဢၼ်ၶႂ်ႈပူၼ်ႉတၼ်ႇတရႃႇဝတ်ႉတုၵ်ႉၶ ၶႂ်ႈၽႅဝ်ၼိပ်ႉပၢၼ်ႇၼႃႈတီႈၵတိယဵၼ်ၶဝ်ဢိူဝ်ႈ ဢၼုၵ်ႉၵႁႃ လွင်ႈယုၵ်ႉယွင်ႈသႃႇသၼႃႇ ၵဝ်ၽြႃး ဝၼ်းလိုၼ်းမိူဝ်းၼႃႈၵႂႃႇ ပုတ်ႉထင်ႇ တၢင်တူဝ်တႃႇၵဝ်ၽြႃး တႃႇပဵၼ်ဢၵျူဝ်းၸီးပွႃး ပုၼ်ႈႁပ်ႉပုၼ်ႈပၢင်ႁင်းသူၸိုင် တူၺ်းမီးသွင်ပိူင်ဢိူဝ်ႈ။ ၵရမေႇ တူၺ်း သွင်ပိူင်ဝႃႈၼၼ်ႉ ပဵၼ်လႂ်ၼေႃႈ သင်ပေႃးမီးၵေႃႉတွင်ႈထၢမ်ၸိူင်ႉၼႆ။ ပိတ်ႉၸယေႇၼ လွင်ႈဢဝ်ပိတ်ႉၸေးသီႇပိူင် ယုၵ်ႉယွင်ႈႁွင်ႈသုင်ၼၼ်ႉလႄႈ ၼၼ်ႉပိူင်ၼိုင်ႈ။ ထမ်ႇမႃႇၼုၵ်ႉၵႁေႃးၸ လွင်ႈဢဝ်တြႃးယုၵ်ႉယွင်ႈႁွင်ႈသုင်မၼ်းၼႆႉလႄႈ ပိူင်ၼိုင်ႈ။ ဢိတိ ဢိမေႇ တူၺ်း မီးသွင်ပိူင်ၼႆႉဢိူဝ်ႈ။ ဘိက္ခဝေ လုၵ်ႈႁၵ်ႉတပႄးၶဝ်ဢိူဝ်ႈ ယတိတံ ယမိတံ ယေႃး ဢိတေႃး ထမ်ႇမႃႇၼုၵ်ႉၵႁေႃး လွင်ႈဢၼ်ဝႃႈ ဢဝ်တြႃးသေလႄႈ ယုၵ်ႉယွင်ႈႁွင်ႈသုင်ၼၼ်ႉၸမ်ႉ ဢထိ မီးထၢင်ႇၸႅင်ႈယဝ်ႉ၊ မီးယူႇထၢင်ႇၸႅင်ႈယဝ်ႉ။ ဢေတံ မေႇတေႃး ထမ်ႇမႃႇၼုၵ်ႉၵႁေႃး ၼင်ႇဢၼ်လႆႈဢဝ်တြႃးလႄႈ ယုၵ်ႉယွင်ႈႁွင်ႈသုင်ၼၼ်ႉၸိုင် ဢၵမ်ႇဢၵေႃး ဢၵမ်ႇဢၵေႃး အထူးသဖြင့် မြတ်သည် ဟောသည်ဖြစ်၏။ မႃးယိပ်းဢဝ်ၵႃႈၼႆႉလူး။ အထူးသဖြင့် မြတ်သည် ဟောသည်ဖြစ်၏။ လွင်ႈယုၵ်ႉယွင်ႈႁွင်ႈသုင် သႃႇသၼႃႇၵဝ်ၽြႃးၼႆႉ ဢၼ်ဢဝ်တြႃးယုၵ်ႉယွင်ႈႁွင်ႈသုင်ၼႆႉ မျၢတ်ႈလူၼ်ႉပူၼ်ႉလိူဝ် ၵႄႈတွၼ်းၼႆႉ ဢထူးၼေႃႈ။ ဢထူးၼႆႉ လိူဝ်ပိူင်ၵႄႈတွၼ်း ၵႄႈတွၼ်း ပိူၼ်ႈၸင်ႇႁွင်ႉဝႃႈ ဢထူး။ လွင်ႈယုၵ်ႉယွင်ႈႁွင်ႈသုင် သႃႇသၼႃႇၵဝ်ၽြႃး ဝၼ်းလိုၼ်းမိူဝ်းၼႃႈ တႃႇပဵၼ်ဢၵျူဝ်းၸီးပွႃး ပုၼ်ႈပၢင်ႁၢင်ႈတူဝ်ႁင်းသူ ႁင်းဝေႇၼေႇယသတ်ႉတဝႃႇၶဝ်ၵႂႃႇ ဝၼ်းလိုၼ်းမိူဝ်းၼႃႈ ၸင်ႇမီးသွင်ပိူင်။ ၼႂ်းမိူဝ်ႈယူႇမိူင်းသႃႇဝတ်ႉထိ ႁဵတ်းလႆႈႁေႃးပၼ်ရႁၢၼ်းၶဝ်ၸဝ်ႈၼၼ်ႉ လွင်ႈဢဝ်ဢႃႇမိတ်ႉသၼုၵ်ႉၵႁ ပိတ်ႉၸေးသီႇပိူင် ၸိူင်ႉပိတ်ႉၸေးလေးပႃး တႄႇၵႂႃႇ ဢၽွႆႉပွင်းသုင် တင်းမူတ်းတင်းသဵင်ႈလႄႈ ဢွၼ်မႃးလူႇမႃးဝၢင်ႇမႃးပွင်းၵၼ်ၼၼ်ႉ ယင်းၵမ်ႈၽွင်ႈ ဢဝ်လႆႈမႃးယႂ်ႇမႃးၼမ်တႄႉတႄႉ ထွမ်ႇတူၺ်းၼေႃႈ၊ လႆႈမႃးယႂ်ႇမႃးၼမ်တႄႉတႄႉ ၼႆလႄႈ လိူဝ်ၼၼ်ႉ ဢၽွႆႉပွင်းသုင် လၢင်းၶိူဝ်းၶဝ် သၢပ်ႇၼိုင်ႈယဝ်ႉသၢပ်ႇၼိုင်ႈ မႃးၸူႉသွင်းပွင်းၵၼ် မိူဝ်ႈဝၼ်းၸႃႉပၢင်ၵုမ်လႆႈ ဢမႃႉတိင်ႇဝႆႉလႆႈပဵၼ် 6000 လိူၼ်ဝႃႈ မိူဝ်ႈၵႆႈၼၼ်ႉ 6600 ပၢႆၵႃႈႁိုဝ် ဢၼ်ဝႃႈမႃးၼၼ်ႉ ၸၼ်ႉဢၼ်ၼႆႉ ၸဵမ်ၶဝ်ႈၸဵမ်ငိုၼ်း တူဝ်ၵေႃႈပၢင်ႇပၢၼ်း ပိတ်ႉၸေးၵေႃႈပၢင်ႇပၢၼ်းၼႆႉ ဢဝ်ပိတ်ႉၸေးသီႇပိူင်ၸိူဝ်းၼၼ်ႉ ယုၵ်ႉယွင်ႈႁွင်ႈသုင် တေပဵၼ်သုမ်ႉမၢၼ်ႇတၢပ်ႈ သုမ်ႉလဵင်ႉၶဝ်ႈလဵင်ႉၽၵ်း သုမ်ႉၼမ်ႉၼဵင်ႈ လွင်ႈမိုဝ်ႉလွင်ႈၵႅင် ဝေႇယႃႇဝိတ်ႉသႃႉၶဝ် လွင်ႈပတ်းလွင်ႈၽဵဝ်ႈ ၵူႈသမ်ႇၵူႈပိူင်ၸိူဝ်းၼၼ်ႉ ၸိူဝ်းၼႆႉ ၶဝ်ႈၼႂ်းဢႃႇမိတ်ႉသၼုၵ်ႉၵႁၵႃႇတႃႇၼ သဵင်ႈသဵင်ႈဢႃႈၼေႃႈ ၼႂ်းယုၵ်ႉယွင်ႈႁွင်ႈသုင်ယဝ်ႉဢႃႈ။ ပေႃးဢဝ်သႃႇသၼႃႇ ဢၼ်တၵႃႇၶဝ် ၽွမ်ႉမၼ်းဝႃႈ ပရိယတ်ႉတိသႃႇသၼႃႇ ပတိပတ်ႉတိသႃႇသၼႃႇ ပတိဝေႇထသႃႇသၼႃႇ ၼၼ်ႉဝႃႈၼၼ်ႉ မၼ်းၵႂႃႇၶဝ်ႈတီႈၼႂ်းပရိယတ်ႉတိသႃႇသၼႃႇၼၼ်ႉၵူၺ်းၼေႃႈ၊ မၼ်းပႆႇၶဝ်ႈၼႂ်းပတိပတ်ႉ။ ၸင်ႇဝႃႈ ဢဝ်ပိတ်ႉၸေးသီႇပိူင် ယုၵ်ႉယွင်ႈႁွင်ႈသုင် တင်းမူတ်းတင်းသဵင်ႈလႄႈ ၵၢပ်ႈသွမ်းၵၢပ်ႈပၢၼ်း ရႁၢၼ်းသင်ႇၶႃႇၸဝ်ႈ ၶဝ်ႈၼႂ်းပရိယတ်ႉတိသႃႇသၼႃႇ ၶဝ်ႈၼႂ်းဢႃႇမိတ်ႉသၼုၵ်ႉၵႁတႃႇၼ ၼႂ်းၵႃႈသွင်ပိူင်ၼႆႉဝႃႈ တင်းဝႃႈမႃးပဵၼ်ဢႃႇမိတ်ႉသၼုၵ်ႉၵႁတႃႇၼ လႆႈယုၵ်ႉယွင်ႈႁွင်ႈသုင် သႃႇသၼႃႇပုတ်ႉထၸဝ်ႈယဝ်ႉ။ သင်ဝႃႈ တူဝ်ၸဝ်ႈႁဝ်းၸဝ်ႈၵဝ်ႇၼႆႉ တီႈဢၼ်ယၢမ်ႈမီးတိုၵ်ႉတႃႇၵမ်ႇမထၢၼ်းၼၼ်ႉၼႆၵေႃႈ တီႈဢၼ်ပဵၼ်တိုၵ်ႉပဵၼ်တၢႆ ၵျၢင်ႉၵမ်တႄႉ ၼၼ်ႉဝႃႈၼႆ တေလႆႈမႃးပတိပတ်ႉ ပရိယတ်ႉတိသႃႇသၼႃႇ မိူၼ်ႁိုဝ် မိူၼ်ၼင်ႇမႆႉတူၼ်ႈၼိုင်ႈဢႃႈ မႆႉပဝ်း ပိူၵ်ႇမၼ်းၼၼ်ႉ ပိူၵ်ႇမၼ်းၼၼ်ႉ မိူၼ်ၼင်ႇပရိယတ်ႉတိသႃႇသၼႃႇၼၼ်ႉယဝ်ႉ။ ပိူၵ်ႇမၼ်းၼၼ်ႉ မိူၼ်ပရိယတ်ႉတိသႃႇသၼႃႇၼၼ်ႉယဝ်ႉ။ ပီႈမၼ်းၼၼ်ႉ မိူၼ်ၼင်ႇပတိပတ်ႉတိသႃႇသၼႃႇၼၼ်ႉယဝ်ႉ။ လွၼ်ႉၵႅၼ်မႆႉပဝ်းၼၼ်ႉ မိူၼ်ၼင်ႇပတိဝေႇထသႃႇသၼႃႇၼၼ်ႉယဝ်ႉ။ ၼႆႉ ပုင်ႇၸၢမ်ႇတႅၵ်ႈ ဢဝ်မႃးငီႉငိုၵ်း ၵိုၵ်းၵၼ်ယဝ်ႉ တင်းပရိယတ်ႉလႄႈ ပတိပတ်ႉ ပတိဝေႇထ ဢၼ်ၽွမ်ႉၵၼ် မေႃဝႃႈၼၼ်ႉ မၼ်းပဵၼ်ၸိူင်ႉၼၼ်ၼႆ။ သမ်ႉမၼ်းမီးတီႈတိုၵ်ႉတႃႇၵမ်ႇမထၢၼ်းယဝ်ႉၵေႃႈဝႃႈ ပေႃးတူၺ်းယူႇလၢႆလၢႆ မိူဝ်ႈၼၼ်ႉ လႆႈသင်လႃႇၼႆ လႆႈၸိူင်ႉပိူၵ်ႇမႆႉပဝ်းၵူၺ်း။ ပေႃးၵျၢင်ႉၵမ် ၸင်ႇလႆႈမႃးပီႈၼၼ်ႉ ပိူၵ်ႇမၼ်းမီးတၢၼ်ႇၽူႈၼႄ ပေႃးၼၼ် ပေႃးၼႆ မီးဢိူဝ်ႈ။ ပေႃးဢမ်ႇမီးပိူၵ်ႇမၼ်းၼႆၵေႃႈ ပီႈၼၼ်ႉၵေႃႈဢမ်ႇမီး။ ပီႈဢိၼ်ၵေႃႈဢမ်ႇမီးဢႃႈ၊ ပေႃးဢမ်ႇမီးပိူၵ်ႇၵေႃႈဢမ်ႇမီးပီႈ၊ ပိူၵ်ႇမၼ်းၵေႃႈဢမ်ႇမီး ပီႈဢိၼ်ၵေႃႈဢမ်ႇမီး ပေႃးၼႆ လွၼ်ႉၵေႃႈသမ်ႉဢမ်ႇမီးဢႃႈ။ မိူၼ်ၵၼ်လႄႈ ဢိင်ၺ မိင်ႇၺ ပိတ်ႉၸယေႃး လႆႈပိုင်ႈဢိင်ၵၼ်ၼႃႇ။ လုၵ်ႉၵႃႈတီႈပရိယတ်ႉၼၼ်ႉ မႃးပဵၼ်ပတိပတ်ႉ၊ လုၵ်ႉပတိပတ်ႉၼၼ်ႉ မႃးပဵၼ်ပတိဝေႇထ။ ပတိဝေႇထၼႆႉ ၵမ်ႈၼမ်ႁေႃးဝႃႈပဵၼ်ၼိပ်ႉပၢၼ်ႇ ၼႆၼေႃႈ။ ႁဝ်းၵေႃႈဝႃႈပဵၼ်ၼိပ်ႉပၢၼ်ႇၼင်ႇၵဝ်ႇယဝ်ႉ။ ၵူၺ်းၼႃႇ ၼိပ်ႉပၢၼ်ႇၼႆႉ ၼိပ်ႉပၢၼ်ႇသွင်မဵဝ်းဝႆႉ၊ လေႃးၵၼိပ်ႉပၢၼ်ႇၼႆႉလႄႈ လေႃးၵုတ်ႉတရႃႇၼိပ်ႉပၢၼ်ႇ မီးသွင်မဵဝ်းဝႆႉ။ ႁဝ်းပႆႇလႆႈ လေႃးၵုတ်ႉတရႃႇၼိပ်ႉပၢၼ်ႇၼႆၵေႃႈ ႁဝ်းပေႃးလႆႈ လေႃးၵၼိပ်ႉပၢၼ်ႇ ဢၼ်ဝႃႈ တတႅင်ႇၵၼိပ်ႉပုတိ ဢၼ်ဝႃႈ ပေႃးႁဝ်းၵျၢင်ႉၵမ် တီႈဢႃးထုၵ်ႉၶဝ်ႈမႃး ၵျၢင်ႉၵမ်မႃး လူႇတူဝ်လူႇၸႂ် ၶတ်းၸႂ်ၵျူဝ်းၸႃးဢႃးထုၵ်ႉသေလႄႈ ဢဝ်တင်းဢမၢတ်ႈသတိတြႃးတႄႉသေလႄႈ ယုၵ်ႉယၢင်ႈယိုၼ်းယိပ်း ပွႆႇၽႃႈ ၼပ်ႉဢၢၼ်ႇၵႂႃႇ ၸွမ်းမၵ်ႉၵၢင်ႇၵၢမ်ႇပဵၼ်ၵမ်း ပဵၼ်ၵမ်းပေႃးၼႆ ၵႃႈၼႆႉၼႆႉ ပဵၼ်ပတိပတ်ႉတိသႃႇသၼႃႇ မိူၼ်ၸိူင်ႉပီႈမႃးယဝ်ႉဢႃႈ။ မိူဝ်ႈၶတ်းၸႂ်ၵျူဝ်းၸႃးႁဵတ်းၵႂႃႇပေႃးၼႆ ဢမ်ႇႁိုင်ၼၢၼ်းသင် ပေႃးယုမ်ႇၵႂၢမ်းသြႃႇႁေလႄႈ ၵျၢင်ႉၵမ် တိင်တိင်ၵႃႈၼႆႉတႄႉ လွႆလွႆၵႃႈၶႅတ်ႉတႄႉ မၢၼ်ႈၶဝ်ဝႃႈ တိုၼ်ႈတိုၼ်ႈဢွၼ်ႇ မၼ်းတိုၵ်ႉၵႃႈၵျႃႉ ငၢႆႈငၢႆႈဢွၼ်ႇ မၼ်းယၢပ်ႇၵႃႈၵျႃႉ။ ပေႃးႁဵတ်းတူၺ်း ၸင်ႇၵွႆႈႁူႉၼေႃႈ။ ပေႃးတူၺ်းတႄႉ ယၢင်ႈယဝ်ႉ ယၢင်ႈယဝ်ႉၼႃႇ သင်ႁၢင်ႈငၢႆႈၵျႃႉ ယုၵ်ႉယဝ်ႉ ယိုၼ်ႈယဝ်ႉ ထီႉယဝ်ႉ ယိပ်းယဝ်ႉ လႆႈယဝ်ႉ ဢဝ်မႃးယဝ်ႉ ဢႃႈယဝ်ႉ သႂ်ႇယဝ်ႉ ၵဵဝ်ႉယဝ်ႉ ဢွၼ်ႇယဝ်ႉ ဢိုၼ်ယဝ်ႉ တူၵ်းပႃယဝ်ႉ ဝၢၼ်ဝၢၼ် ဝၢၼ်ဢမ်ႇဝၢၼ်ၵေႃႈ ဢမ်ႇဝၢၼ်ယဝ်ႉ။ ပေႃးတူၺ်းတႄႉ ႁၢင်ႈငၢႆႈၵျႃႉ တၢပ်ႈတူၺ်းၵွၼ်ႇ ၸင်ႇတေႁူႉယဝ်ႉ။ ပေႃးမႃးၵျၢင်ႉၵႃႈၼႆႉ ပေႃးၼႆၸိုင်ဝႃႈ ဢၼ်ၵျၢင်ႉၼႆႉ ပဵၼ်ပတိပတ်ႉတိသႃႇသၼႃႇယဝ်ႉ။ ၵမ်းၼႆႉ ပေႃးႁဵတ်းၵႂႃႇပေႃးၼႆ ဢမ်ႇႁိုင်ၼၢၼ်းသင် ၼၵူဝ်ႇတြႃးသြႃႇ ၵူဝ်မႃးတူၺ်း ၵမ်းၼႆႉ သွၵ်ႈႁႃတြႃးၶိုၼ်းမႃး ၼႂ်းတူဝ်ၸဝ်ႈၵဝ်ႇ မႃးႁၼ်ၼႂ်းတူဝ်ၼႆႉၵွႆး တြႃးၼႆႉ ပေႃးႁဵတ်းမႃးယဝ်ႉၼႆ ဢမ်ႇႁိုင်ၼၢၼ်းသင် ပေႃးယုမ်ႇၵႂၢမ်းသြႃႇတႄႉၼႆ 5 ဝၼ်းၼႃႇ တီႈႁိုင်သုတ်းမၼ်း မၼ်းလႆႈႁၼ်မႃး ၼႃႇမရူႇပပရိတ်ႉသေႇတၺၢၼ်ႇ။ ၵူၺ်းၵႃႈ ၵူႈၵေႃႉၵေႃႈ ဢမ်ႇဝႃႈလႆႈ၊ ၵမ်ႈၽွင်ႈ ဝႃႈလႆႈပဵၼ်လိူၼ်ၼႆ ဢမ်ႇႁၼ်ၵေႃႈ ၸၢင်ႈမီးၵဝ်ႇ။ ၵမ်ႈၽွင်ႈ ဢွၵ်ႇတြႃးၵေႃႈယဝ်ႉ ၵိူဝ်းၶဝ်ႁၼ်ၼႃႇ မၼ်းဢမ်ႇႁၼ်၊ ဢမ်ႇႁၼ်ၵူႈၵေႃႉလႆႈၵဝ်ႇ။ ဢၼ်လႂ်ၵေႃႈ မၼ်းပႃးလူၺ်ႈပႃႇရမီႇ ၽႂ်ပႃႇရမီႇမၼ်းၼၼ်ႉ ၼင်ႇၵဝ်ႇယဝ်ႉ။ ၼႆႉ လၢတ်ႈလူင်းဝႆႉ ၵႃႈတီႈပၢႆ ၵႃႈတီႈၼႆႈၼႆႉႁေ ၵဝ်ၶႃႈပေႃး သြႃႇပေႃးႁေႃးပၼ်သၼ်ႇၸိၼ်ႇႁၢင်ႈ ၵဝ်ၶႃႈတေဢမ်ႇႁူႉသင်ၼႆဝႃႈ ပႃးလူၺ်ႈ မေႃးႁမူင်ႇသႅမ်ႇမၼ်းၼႆႉ ႁႂ်ႈတူမ်းဝႆႉ ႁႂ်ႈၼမ်ဝႆႉ မၼ်းႁႂ်ႈလႆႈပွင်ႇၸႂ်မၼ်းၼႃႇ။ သမ်ႉပေႃးယိပ်း ပေႃးႁဵတ်းၵေႃႈႁဵတ်းလႄႈ ပေႃးၽႃႈပႅတ်ႈ ပေႃးဢွၵ်ႇၵျွင်းၵေႃႈ ပွႆႇပႅတ်ႈၵမ်းလဵဝ်ၼႃႇ မၼ်းႁၼ်ၼႆပွၵ်ႈ ဝႆႉၼၼ်ႉၼေႃႈ။ ၸင်ႇဝႃႈ ဢၼ်သြႃႇသုင်းမႃႉပၼ်ၶမ်ႈၼၼ်ႉ ႁႂ်ႈယႃႇပေႁႂ်ႈလိုမ်းမႄႈပွၵ်ႈၼႃႇ။ မိူဝ်ႈၵႆႈ ဢုၵ်ႉၵထလူင်ဢႃႇ ၶီႇၵႃးၵေႃႈ ယိုၼ်ႈဢဝ် ယိုၼ်ႈဢဝ် ယႃႇပေၽႃႈ။ ပေႃးႁဝ်းဢမ်ႇၽႃႈ ပေႃးၼႆၸိုင် ဢမ်ႇလႆႈၵူဝ်သင်ၼႆ ဢုၵ်ႉၵထ မိူဝ်ႈၵႆႈ ဢမ်ႇလႆႈၵူဝ်သင်တႄႉ။ ၵွင်ႈယိုဝ်းၵေႃႈဢမ်ႇတိူဝ်ႉ တိူဝ်ႉၵေႃႈဢမ်ႇတၢႆ တၢႆၵေႃႈဢမ်ႇၵႂႃႇငရၢႆးၼႆ မုၼ်ၸဝ်ႈလူပ်ႉၽူၼ်ၼေႃႈ။ ၵွင်ႈယိုဝ်းၵေႃႈဢမ်ႇတိူဝ်ႉ တိူဝ်ႉၵေႃႈဢမ်ႇတၢႆ တၢႆၵေႃႈဢမ်ႇၵႂႃႇငရၢႆး ၼၼ်ႉယဝ်ႉ။ ပေႃးဝႃႈၵျၢင်ႉၵမ်ၵႂႃႇ မိူဝ်ႈၼၼ်ႉ ၸင်ႇ 5 ဝၼ်း ဝၼ်းၼႆႉ ၼႃႇမရူႇပပရိတ်ႉသေႇတၺၢၼ်ႇ လႆႈႁူႉဢၵျွင်း ၸႂ်တွင်းၸပ်းမႅၼ်ႈၼႆၵႂႃႇ ပိတ်ႉသယပရိၵ်ႉၵႁၺၢၼ်ႇ တေႁၼ်မႃးဢၵျွင်းဢၵျူဝ်းဢေႃႈ။ ရူႇပံ ၼိတ်ႉတႃႇယ ၼႃႇမံ ပဝတ်ႉတတိ။ ၸႂ်ၼႆႉ ပိုင်ႈဢိင်တီႈရုပ်ႈႁွႆး။ ဢေႃႈ ရုပ်ႈၼႆႉ မၼ်းပိုင်ႈဢိင်တီႈၼၢမ်ႇႁွႆး။ ဢလူဝ်ႇလူင်ၺၢၼ်ႇမၼ်းၼႆႉ ပေႃႇမႃးၵွႆးမၼ်း၊ မၼ်းၼႆႉ ႁူႉႁၼ်မႃးၵွႆးမၼ်းၼႆႉ လူဝ်ႇႁေႃးတင်းၼမ်ၵွၼ်ႇ ၵႃႈတီႈၼႆႈ လူဝ်ႇၶၵ်ႉမၼ်းတင်းၼမ်လူးၵွၼ်ႇၵွႆးလႃႈ မၼ်းလူဝ်ႇၵႂႃႇပၼ်ၼႃႇၼႆ။ ၸိူဝ်းၼႆႉ မၼ်းလႆႈႁၼ်မႃး ၵမ်းႁိုင်ၼၢၼ်းသင်လႃႇ ၽႅဝ်မႃးယဝ်ႉ။ ဢၼိၸ်ႉၸတြႃး တုၵ်ႉၶတြႃး ဢၼတ်ႉတတြႃး ၼႃႇမရူႇပ ပိတ်ႉသယပရိၵ်ႉၵႁၺၢၼ်ႇၼေႃႈ သမတတၺၢၼ်ႇ သမတၼၺၢၼ်ႇ ဢုတယပယၺၢၼ်ႇ ပဵၵ်ႉၵၺၢၼ်ႇ ၽယၺၢၼ်ႇ ဢႃႇတိၼဝၺၢၼ်ႇ ၼိပ်ႉပိၼ်ႇတၺၢၼ်ႇ မုၸ်ႉၸိတုၵမ်ႇယတၺၢၼ်ႇ ပတိသင်ႇၶႃႇၺၢၼ်ႇ သင်ႇၶႃႇရုပဵၵ်ႉၶႃႇၺၢၼ်ႇ ဢၼုလေႃးမၺၢၼ်ႇ ၵုတ်ႉတရၽူဝ်ႇၺၢၼ်ႇ မၵ်ႉၺၢၼ်ႇ ၽူဝ်ႇၺၢၼ်ႇ ပိတ်ႉၸဝေႇၵၼၺၢၼ်ႇ ဢၼ်ဝႃႈၺၢၼ်ႇၼႆႉ ပူၼ်ႉႁႂ်ႈၼႂ်းၼႄႇလေႃးၵၵႂႃႇၼၼ်ႉ မၼ်းလႆႈထိုင်မႃး။ ပေႃးၶတ်းၸႂ်ၵျူဝ်းၸႃးၵႂႃႇ မၼ်းလႆႈထိုင်မႃးၵမ်းလဵဝ်ယဝ်ႉ။ ၵမ်းၼႆႉ မိူဝ်ႈၽွင်းၵျၢင်ႉထိုင်မႃး ၺၢၼ်ႇသုင်ၼၼ်ႉၵေႃႈ ပႆႇၸိုဝ်ႈလူးၵွၼ်ႇ ႁႂ်ႈထိုင်မႃးလႆႈလႃႈ။ ၵႃႈတီႈပဵၵ်ႉၵၽယ ၵႃႈတီႈ ဢုတယပယပဵၵ်ႉၵ သွင်ဢၼ်ၼႆႉၵွၼ်ႇလႃႈ။ ႁႂ်ႈမၼ်းႁၼ်လီလီငၢမ်းငၢမ်းၵႃႈၼႆႉ ၸႅင်ႈလီ မိူၼ်ၼင်ႇႁဝ်းသႂ်ႇၼႃႈၽႃႇမိုဝ်းႁဝ်း တူၺ်းဢမ်ႇၵႃး ႁၼ်လီၼႃႇ။ ဢေႃႈ ၼႆၼႃႇ ၵူႈတူဝ်ၸႂ်ၸဝ်ႈၵဝ်ႇဝႆႉ ဢဝ်တီႈမိူင်းငရၢႆး ဢဝီႇၸိ ၶိုၼ်ႈမိူဝ်းတေႃႇထိုင်မိူင်းသၢင်သုတ်းပုၼ်ႉ လိူဝ်ႁႂ်ႈယုၵ်ႉတြႃးၼမ်တြႃးၼႆႉ မီးသင်ႁွႆးဝႃႈၼႆ မၼ်းယုမ်ႇၸႂ်လီၼႃႇ ၽၵ်း ပေႃးၼႆ ၵမ်းလဵဝ် ပေႃးႁၼ်ၵုင်ႇဝႃႈ ႁုၼ်ႇႁုၼ်ႇၼၼ်ႉ ဝႃႈတြႃးၼႆႉၵေႃႈ ပေႃးလူဝ်ႇႁေႃးမႃး ႁဝ်းမိူၼ်ၸိူင်ႉမႆႉသႄႇၵၢင်ႁၢဝ်ဝႃႈ မိူၼ်ၸၢင်ႈၶုၼ်ႁဝ်းဝႃႈၼေႃႈ။ ၼႆၵေႃႈ ႁဝ်းၵေႃႈမီးႁူဝ်မီးႁၢင်ႁေလႄႈ တူဝ်တႄႉမေႃဢိတ်း ၸင်ႇၶိုတ်းမၼ်းၸဝ်ႈလႆႈ။ ႁဝ်းႁၼ်ဢိတ်းဢိတ်းၵွႆး ဝႃႈၵႂႃႇၸွမ်းဢၼ်ၼႆႉ။ ၵမ်းၼႆႉ ႁၼ်မႃးယဝ်ႉၼႆ ပေႃးလိူဝ်သေၼႆႉ မီးသင်ႁွႆးၼႃႇ။ ၸေႇၼႃႇ ၽိၵ်ႉၶဝေႇ ၵမ်ႇမံ ဝႃႈၼႆ ၸေႇၼႃႇပဵၼ်ၵၢမ်ႇၼႆ ဢၼ်ၸေႇၼႃႇမႃးၸႂ်ႉမၼ်းၵႂႃႇ တင်းမူတ်းတင်းသဵင်ႈ ဢၼ်တူင်ႉဢၼ်ၼိုင် တၵႃႇတၵႃႇမႃး ယိင်းၸၢႆးၶဝ် တေႃႈလဵဝ်ၼႆႉ ဢၼ်မီးယူႇၸိူဝ်းၼႆႉၵေႃႈလႄႈသင်ၼႆႉ မိူၼ်ၸိူင်ႉဢၼ်တူင်ႉဢၼ်ၼိုင်ႈယူႇ ၸိူင်ႉၵမ်ႈၽွင်ႈလႄႈ တႃႇယၢဝ်းလႄႈသင် ယၢႆးၶူင်းၵႂႃႇလႄႈသင် တူင်ႉၼိုင်ၵူမ်ႈၼၼ်ႉလႄႈသင် ငွၵ်ႈၼၼ်ႉလႄႈသင် ဢၼ်မီးမႃးသတိ ပဵၼ်မေႃးႁသဵင်ႈသဵင်ႈၼႆ ဢေႃႈ ပဵၼ်ၼႆႁွႆႈၼႆ ဢၼ်ၽြႃးပဵၼ်ၸဝ်ႈႁေႃးဝႆႉၸိူင်ႉၼၼ်။ ပေႃးၵျၢင်ႉၵၼ်ၼႆယဝ်ႉၼႆ ႁၼ်မႃးယဝ်ႉဢႃႈ။ ပေႃးထိုင်မႃး ဢုတယပယၺၢၼ်ႇ ဢုတယပယၺၢၼ်ႇၼႆႉ ၽဵင်ႇၵၺၢၼ်ႇၼႆႉ တူဝ်မၼ်းၽွၵ်ႈပဵၼ်မႃးၵမ်းလဵဝ်ဢႃႈ ၵမ်းၼႆႉ။ ၵမ်းၼႆႉ တတႅင်ႇၵၼိပုတိ ဝၢင်းထိုင်မႃးႁင်းမၼ်းတႄႇ ၵမ်းၼႆႉ ၶိုၼ်ႈၵႂႃႇၼႆႉ ပတိဝေႇထ ဝၢင်းၽုတ်းပေႃႇပဵၼ်မႃးၵူၺ်းမၼ်းယဝ်ႉဢႃႈ။ ယုၵ်ႉၼၢမ်ႇသၽႃႇဝ သၽေႃးသၽႃႇဝ ၼၼ်ႉ မိူၼ်ၸိူင်ႉၼင်ႇ လွၼ်ႉမႆႈပဝ်းၼၼ်ႉယဝ်ႉၼႆႉ။ ၼႂ်းလေႃးၵ လေႃးၵီႇၺၢၼ်ႇ လေႃးၵုတ်ႉတရၺၢၼ်ႇ ပေႃးၵျၢင်ႉၶိုၼ်ႈၼႃႇ တိၵ်းတိၵ်း လေႃးၵုတ်ႉတရၺၢၼ်ႇၼၼ်ႉ တေၸၢင်ႈႁွတ်ႈထိုင်ဝႃႈ။ ၵွပ်ႈပိူဝ်ႈဢၼ်ၼႆႉလႄႈ ၽြႃးပဵၼ်ၸဝ်ႈ ၸင်ႇဝႃႈၸိူင်ႉႁိုဝ်ၼႆ တံ ထိုဓမ္မကန ထို ဓမ္မာနုဂတရားတို့ကို ချီးမြှောက်ခြင်းသည် ဧကံ ဧကော အထူးသဖြင့် မြတ်သည် ဟောသည်ဖြစ်၏။ ဢၼ်ၵျၢင်ႉၵမ်ပတိပတ်ႈၼႆႉဝႃႈ ဢၼ်ၵျၢင်ႉၵမ်ႁဵတ်းလႄႈ ဢႃးထုၵ်ႇၼႆႉဝႃႈ မျၢတ်ႈသေ ဢႃႇမိသၼုၵႁတႃႇၼၼေႃႈ။ ၽြႃးပဵၼ်ၸဝ်ႈဝႃႈ ပေႃးဢႃႇမိသၼုၵႁတႃႇၼဝႃႈ ပေႃးၼႆၸိုင် မိူဝ်ႈလႂ်ၵေႃႈ မၼ်းဢမ်ႇႁၼ်လႆႈ ယုၵ်ႉတြႃးၼၢမ်ႇတြႃး ဢၼ်ၽြႃးပဵၼ်ၸဝ်ႈဝႆႉပၼ်။ ၶႂ်ႈႁႂ်ႈႁၼ်ၼႃႇၼႃႇၼႆ ပဵၼ်ၼႆဢႃႈ။ ၶႂ်ႈႁၼ်ၼႃႇၼႃႇ မိူဝ်ႈလႂ်ၵေႃႈ ဢမ်ႇႁၼ်ၼႆ ပေႃးၵေႃႈဢမ်ႇၵျၢင်ႉၵမ်။ ၶႂ်ႈပဵၼ်ရႁၢၼ်းလူင် ႁူဝ်ႁွၵ်ႇသုၼ်ႁုၼ် ၸိူင်ႉႁဝ်းမုၼ်ၸဝ်ႈၼႆႉၵေႃႈ ဢမ်ႇႁၼ်ၼေႃႈ။ ၶႂ်ႈပဵၼ်ၵူၼ်းထဝ်ႈၶဵဝ်ႈ ပေႃးဝၢင်းၵၢင်ပေႃးတုပ်ႇၼႆၵေႃႈ မၼ်းဢမ်ႇႁၼ်လႆႈ ပေႃးမၼ်းဢမ်ႇၵျၢင်ႉၵမ်ၼႆ။ ပေႃးၵျၢင်ႉၵမ်ၵႂႃႇ ပေႃးၼႆ တိင်ႇတိင်ႇၵၼ်ၼႆႉတႄႉ ပေႃးတူၺ်းဢဝ်တႄႉ ယုၵ်ႉဢဝ် ယိုၼ်ႈဢဝ် ထီႇဢဝ် ယိပ်းၼႆ လိုၵ်ႉလမ်ႇၼႆၵေႃႈ ပေႃးၸူၵ်းၵေႃႈ ပေႃးထိုင်ဝႃႈတီႈဝေႇထ လေႃးၵၼိပ်ႉပၢၼ်ႇပုၼ်ႉၼႆၼႆႉ ၵမ်ႈၽွင်ႈဝႃႈ ထိုင်ႁၢၼ်ႉမိူင်းဢမေႇရိၵၢၼ်ႇၶဝ်တႄႉဝႃႈ ပေႃးလႅဝ်ၸွမ်းၵိဝ်ႇ ပေႃးၼႆ ပိူၼ်ႈႁဵတ်းပဵၼ်သဝ်သီႇတဵင်ႈ သဝ်ဢုတ်ႇလူင်းဝႆႉ။ ယၢမ်းမိူဝ်ႈတွင်ႉမႆႈမႃးၼႆႉ ပေႃးပႅၵ်ႉသၢၼ်ၵႂႃႇသႂ်ႇမုင်း ၵႅၵ်ႉၼႆ ၽၵ်းတူဢၼ်ပိုတ်ႇဢွၵ်ႇမႃး ၼမ်ႉၼိင်ႈဢဝ်ၼႆၵေႃႈ သေႃးၼႆ တဵမ်ၵွၵ်း။ ပေႃးတဵမ်ၵွၵ်းဢဝ်ၼႆ သမ်ႉသႂ်ႇပႅၵ်ႉသၢၼ်ထႅင်ႈမုင်း ၵႅၵ်ႉၼႆ ၽၵ်းတူၼၼ်ႉ ပိုတ်ႇၵႂႃႇႁူးၼႆ ၶဝ်ႈမုၼ်းၼမ်ႉတူၵ်းမႃး တၢၼ်ႇမုင်းၼၼ်ႉၼင်ႇၵဝ်ႇ ၵိၼ်ႁေ ပေႃးယဝ်ႉၼႆ ဢဝ်ၵွၵ်းၼၼ်ႉ ဝိုၼ်ႈၼႂ်းၵူၺ်လူင် မိူၼ်တမ်းဝႆႉႁိမ်းၼၼ်ႉ ႁေလႄႈၵႂႃႇဝႃႈၼႆ။ လေႃးၵၼိပ်ႉပၢၼ်ႇ လေႃးၵၼိပ်ႉပၢၼ်ႇ မိူဝ်ႈမႃးၵႃႈႁေဢိတ်း မၼ်းပႆႇၸႂ်ႈၼိပ်ႉပၢၼ်ႇ။ ဢၼ်လေႃးၽၶျုပ်ႈငိမ်း တေႃးသၶျုပ်ႈငိမ်း မေႃးႁၶျုပ်ႈငိမ်း ဝႃႈပဵၼ်ၵမ်း ပဵၼ်ၵမ်းၼၼ်ႉၼႆႉ ဢၼ်ၼၼ်ႉၼႃႇ ပဵၼ်လေႃးၵၼိပ်ႉပၢၼ်ႇ လေႃးၵၼိပ်ႉပၢၼ်ႇ။ သင်ၸိူဝ်ႉဝႃႈ သေႃးတႃႇပတ်ႉတိမၵ်ႉ မႃးတႅပ်းၶၢတ်ႇပၢတ်ႇပုတ်းသုတ်းပၼ် ၽႅပ်ႉ ပေႃးၼႆလႄႈ ပေႃးမၵ်ႉတြႃးၵေႃႈ ၽူဝ်ႇၵမ်းလဵဝ်ဢႃႈ မႃးသိုပ်ႇၽၵ်းၵၼ်ၼၼ်ႉၵမ်းလဵဝ်ဢႃႈ ပဵၼ်ယူႇၽိတ်းပႅတ်ႈၼၼ်ႉၵေႃႈ ဢိင်ၵဝ်ႇယဝ်ႉ ပဵၼ်လူႉၼၼ်ႉၵေႃႈ ဢိင်ၵဝ်ႇယဝ်ႉ။ ပေႃးမၵ်ႉလူႉ ပဵၼ်ၽူဝ်ႇမႃးၵမ်းလဵဝ်ဢႃႈ ၶဝ်ႈၵိုၵ်းၵၼ်ၵႂႃႇ ၼိူဝ်ႉၸိုၼ်ႈလူင်းၵႂႃႇ တီႈၼႂ်းၽူဝ်ႇၼၼ်ႉယဝ်ႉ။ ပေႃးၼႆ တေထိုင် လေႃးၵုတ်ႉတရႃႇယဝ်ႉဢႃႈ လေႃးၵုတ်ႉတရႃႇၼိပ်ႉပၢၼ်ႇဝၢင်း တေထိုင်ဝႃႈၵႃႈပုၼ်ႉ ႁဵတ်းႁိုဝ်မၼ်းထိုင်လႆႈလႃႇၼႆ ပဵၼ်ထမ်ႇမႃႇၼုၵႁတႃႇၼၼႆၵူၺ်း။ ဢၼ်ၼႆႉလႄႈ ဢိမႃႇယ ထမ်ႇမႃႇၼုထမ်ႇမပတိပတိယ ပုတ်ႉထံ ပူႇၸေႇမိ။ ဢိမႃႇယ ထမ်ႇမႃႇၼုထမ်ႇမပတိပတိယ ထမ်ႇမံ ပူႇၸေႇမိ။ ဢိမႃႇယ ထမ်ႇမႃႇၼုထမ်ႇမပတိပတိယ သင်ႇၶံ ပူႇၸေႇမိ။ ဝႃႈႁိုဝ်ၼၼ်ႉ ဢၼ်ၼၢင်းသပ်းတူၺ်းလီလီလူး။ ဢိမႃႇယ ထမ်ႇမႃႇၼုထမ်ႇမပတိပတိယ ဢီႈလေႃးၵုတ်ႉတရႃႇၼႆႉ လႄႈတေႃႇ ဢီႈၵိင်ႇဝႃႈ ပတိပတ်ႉၸိၼ်ႉ မႃးၼႆႁိုဝ် ဢၼ်ၵိုင်ႇလႅပ်ႈၵၼ်တင်း လေႃးၵုတ်ႉတရႃႇ ႁဵတ်းလႄႈ ၵျၢင်ႉၼႆႉ ယၢင်ႈယဝ်ႉ ယၢင်ႈယဝ်ႉၼႆ ၼိုင်ႈၵမ်း ၼိုင်ႈၵမ်း ဢၼ်ၼႆႉ သင်ယုၵ်ႉယဝ်ႉ ယိုၼ်ႈဢဝ်ၼႆ ပူႇၸေႃႇၽြႃးၵူႈၵမ်း ပူႇၸေႃႇတြႃးၵူႈၵမ်း ပူႇၸေႃႇသင်ႇၶႃႇၵူႈၵမ်း ယိုၼ်ႈယဝ်ႉ ယိုၼ်ႈဢဝ်ၼႆၼႆႉ လႆႈသင်ၼၼ်ႉၵေႃႈ ပွင်ယဝ်ႉ ဝႅပ်ႈယဝ်ႉ ပွင်ယဝ်ႉ ဝႅပ်ႈဢဝ်ၼႆ တွင်းဢႃႈ သေဢၼ်သေဢၼ်ၼိုင်ႈၼႆႉ မႃးၵၢင်ႇၵၢမ်ႇ ၸႂ်တွင်းၼိုင်ႈ ဢႃႇယုင်ႇၼိုင်ႈၵမ်း ၸႂ်တွင်းၵမ်းၼႆႉ တွင်းသႂ်ႇ တွင်းသႂ်ႇဝႃႈၼႆ ၵႃႈၼႆႉၼႆႉ ပဵၼ်ပူႇၸေႃႇၽြႃးၵူႈၵမ်း ပူႇၸေႃႇတြႃးၵူႈၵမ်း ပူႇၸေႃႇသင်ႇၶႃႇၵူႈၵမ်းယဝ်ႉဢႃႈ။ ၼႆႉ ၽြႃးပဵၼ်ၸဝ်ႈဝႃႈ ၶီႈၵျူးယွင်ႈယေႃး ထေႃးပၼႃႇၼႃႇ ႁဝ်းဢႃႈ ၸွမ်းလွမ်တူၺ်းယူႇတီႈၽြႃးပဵၼ်ၸဝ်ႈၼႆၵေႃႈ ပႆႇဝႃႈလွမ် ပႆႇႁၼ်ဝႃႈ ၵဝ်ၽြႃးၼႃႇ ႁေႃးပဵၼ်ၸဝ်ႈဝႆႉၵလိၼ်ႇၼႃႇ ၵိင်ႇတေႇဝေႇၵရိ ဢိမေႇၼႃႇ ပုရိၵႃႇယေၼ တိတ်ႉထေၼ ၸၵႂႃႇၼၼ်ႉၼႃႇ ၵွႆးႁူပ်ႉႁပ်ႉၼႄၵႂႃႇ ၸိူင်ႉၼၼ်ၵေႃႈယဝ်ႉ။ ဝႆႉၵရိၼႆႉ ၸွမ်းၸၼ်ၸိူင်ႉၼင်ႇၵၢၼ်ၽြႃးပဵၼ်ၸဝ်ႈယူႇ တင်းဝၼ်းတင်းဝၼ်းၼႆႉ ဢေႃႈ မၼ်းၼႆႉ တေဢမ်ႇႁၼ်တြႃးလႆႈယဝ်ႉၼႆ ၽြႃးပဵၼ်ၸဝ်ႈ ဢီးႁူဝ်ပႅတ်ႈဝႆႉၵလိၼ်ႇ မႂ်းၵႂႃႇလႄႈ ဝႆႉၵလိၼ်ႇ မႂ်းၸွမ်းတူၺ်း ၶၼ်ႇထႃႇႁႃႈႁူဝ်တူၸႂ်ၵဝ်ၼႆႉ ၶၼ်ႇထႃႇၵွင်ပုၵ်ႉၵူဝ်ႇၵဝ်ၼႆႉ မၼ်းမီးဢၵျူဝ်းဢၼ်တီႈမႂ်းၵႂႃႇလႄႈ ၵႂႃႇႁႃၵျၢင်ႉဢၼ်ၵဝ်ၽြႃးဝႃႈၼၼ်ႉၼႆႉ ဢီးႁူဝ်ဝႆႉၵလိၼ်ႇပႅတ်ႈႁေ ၸဝ်ႈဝႆႉၵလိၼ်ႇဢႃႈ ဢမ်ႇၶႂ်ႈၽၢတ်ႇၽြႃးပဵၼ်ၸဝ်ႈ တင်းႁႆႈတင်းၵႂႃႇ သုတ်းလိၵ်ႈၵဝ်ၶႂ်ႈႁၼ်မၼ်းၸဝ်ႈသေႇသေႇ မၼ်းၸဝ်ႈဢမ်ႇပၼ်ဢၽၢင်ႉၵေႃႈ ယိပ်းသင်ႇၵၢၼ်းမၼ်းၸဝ်ႈ တင်းႁႆႈတင်းၵႂႃႇၼေႃႈ။ ၸဝ်ႈဝႆႉၵလိၼ်ႇၼႆႉ ၼင်ႈဢိင်တူၼ်ႈမႆႉၼႆႉ ၵႂႃႇၼင်ႈဢိင်တူၼ်ႈမႆႉႁေယဝ်ႉ ၵမ်းၼႆႉ ၵႂႃႇမၢတ်ႈတွင်းဢႃႇၼႃႇပႃႇၼလူမ်းထီႉၼၼ်ႉ ပေႃးၼင်ႈဢိင်တူၼ်ႈမႆႉ ၼႂ်းၵျၢမ်းၵၢၼ်တႄႉ လႆႈႁၼ်ၼမ်ဝႆႉ။ မၢင်သြႃႇႁမ်ႉဝႃႈၼႆ ၸိူဝ်းၸုမ်းႁဝ်းၼႆႉ ၵႂႃႇဝႃႈ ဢမ်ႇလီဢိင်ဝႃႈ ၵျၢမ်းၵၢၼ်တႄႉ ၸင်ႇသမ်ႉႁၼ် ပေႃးတူၺ်းဢဝ် သႃႇမႃႇဝတီႇ မိၽြႃးၶဝ် ၼင်ႈဢိင်သီႇၼႃႈၽႃၼၼ်ႉ မိူဝ်ႈၼၢင်းၶုၵ်းၸုၵ်းတြႃး ႁေႃးပၼ်တြႃးၶဝ် ဢိင်လွၼ်ႉလွၼ်ႉၼႃႇ ၶဝ်လႆႈတြႃးမူတ်း။ ၸဝ်ႈဝႆႉၵလိၼၼ်ႉလႄႈသင် ၵမ်းၼႆႉ ၸဝ်ႈပုတ်ႉထိရႃႇမထဵၼ်ႇၵေႃႈ ၼင်ႈတီႈလုၼ်ပူၵ်ႇၼၼ်ႉလႄႈသင်ၼႆ ၶဝ်ၸဝ်ႈမီးတၢင်းၵႄႈတီႈဢိင်ႁေ ၸိူဝ်းၼၼ်ႉၼႆၵေႃႈ မီးယူႇၼႂ်းၵျၢမ်းၵၢၼ်ၼႆႉ ႁၼ်မႅၼ်ႈ တူၺ်းၵႂႃႇ တူၺ်းၵႂႃႇၼႆ လႆႈႁၼ်မႅၼ်ႈယဝ်ႉၼႆ။ ၸဝ်ႈဝႆႉၵလိ ပေႃးဝႃႈၸိူင်ႉၼၼ်ၼႆ ၸင်ႇလႆႈႁၼ်မႃး ယုၵ်ႉတြႃး ၼၢမ်ႇတြႃးၼႆႉ ၽြႃးပဵၼ်ၸဝ်ႈ ၸင်ႇဢဝ်တၼ်းၶူဝ်းတေႃႇ ၼိမိတ်ႉတတၼ်းၶူဝ်းတေႃႇပွႆႇၵႂႃႇ ဢၼ်မႂ်းဝႃႈၼၼ်ႉ မၼ်းဝႃႈႁိုဝ်ၼႆ ဢေႃႈ တူဝ်ၼႆႉၵေႃႈ ဢမ်ႇမီးႁၢင်ႈ ဢမ်ႇမီးၽၢင်၊ ၸႂ်ၼႆႉၵေႃႈ ဢမ်ႇမီးႁၢင်ႈ ဢမ်ႇမီးၽၢင်၊ ဢေႃႈ မီးသၽေႃးမၼ်းၵေႃႈ လူင်ႁွႆးၼႆ ႁၼ်မႃး ယုၵ်ႉသၽေႃး ၼၢမ်ႇသၽေႃး ၼိမိတ်ႉတတၼ်းၶူဝ်းတေႃႇ ၽြႃးပဵၼ်ၸဝ်ႈ ဢၼ်မႂ်းဝၢင်းၸႂ်ဝႆႉၵလိဢိူဝ်ႈ ဝႃႈၼႆဝႃႈ၊ ဢၼ်မႂ်းဝၢင်းၸႂ်ဝႆႉၵလိဢိူဝ်ႈ ဝႃႈၼႆ ၶုၼ်တူၵ်းၸႂ် ၶုၼ်မိုၼ်းတၢၼ် ႁႃၽြႃးပဵၼ်ၸဝ်ႈဢမ်ႇႁၼ်၊ ဢေႃႈ ၽြႃးပဵၼ်ၸဝ်ႈပၼ်သတိၵဝ်ယဝ်ႉ ဝႃႈၼႆဝႃႈ။ ၸင်ႇသိုပ်ႇႁဵတ်းလႄႈ ဢႃးထုၵ်ႈၵႂႃႇ တီႈမၼ်းၸဝ်ႈၼင်ႈၼၼ်ႉၵေႃႈ တူၵ်းပဵၼ်လႆႈသီႇၸၼ်ႉမၵ်ႉ မၵ်ႉၽူဝ်ႇသီႇၸၼ်ႉ ဢရတမၵ်ႉ ဢရတၽူဝ်ႇၵႂႃႇၵမ်းလဵဝ်ယဝ်ႉ။ ၵႃႈၼႆႉၼႆႉ ၼႆႉၵေႃႈ ၵွပ်ႈပိူဝ်ႈၵျၢင်ႉၵၢၼ်ပတိပတ်ႉၼၼ်ႉလႄႈ ပဵၼ်ပူႇၸေႃႇၽြႃးဝႃႈ။ ၵမ်းၼႆႉ မႃးႁၼ်ၵဝ်ၽြႃးယဝ်ႉ၊ မႃးႁၼ်တြႃးယဝ်ႉ၊ ပေႃးမႃးႁၼ်တြႃးၵေႃႈ မႃးႁၼ်ၵဝ်ၽြႃးယဝ်ႉ၊ ပေႃးမႃးႁၼ်သင်ႇၶႃႇၵေႃႈ မႃးႁၼ်တြႃးယဝ်ႉ၊ ပေႃးမႃးႁၼ်တြႃးလႄႈသင်ႇၶႃႇၼႆၵေႃႈ မႃးႁၼ်ၵဝ်ၽြႃးယဝ်ႉ။ ၽြႃးၸဝ်ႈၸင်ႇၶိုၼ်းဝႃႈ ၽႂ်ႁေႃးတြႃးၼႆႉၼႆ ၽြႃးၸဝ်ႈႁေႃး တြႃးဢၼ်ပဵၼ်လႂ် ပဵၼ်ဢၼ်မၢၼ်ႇမၢၼ်ႇသၽေႃးၼၼ်ႉ ၽႂ်ဢဝ်မႃး သင်ႇၶႃႇၶဝ်ဢဝ်မႃးၼႆႉ ပေႃးမႃးလိမ်ႇၵဵဝ်ႇလေႃးၵၼ်ၼႆ ၸိူၵ်ႈသၢမ်ၵဵဝ်ႇလူင်ၼႆႉ ပူႇႁွမ်းၽွမ်ႉၵၼ် ၽြႃးတြႃးသင်ႇၶႃႇ ပဵၼ်ဢၼ်လဵဝ်ၵၼ်ၼႆႉ ႁဝ်းပဵၼ်ၵူၼ်းမႃး ဢႃႇယုဢသၢၵ်ႈႁဝ်းယႂ်ႇမွၵ်ႈၼႆႉ ႁဝ်းသမ်ႉပႆႇႁူႉၸၵ်း ၽြႃးတြႃးသင်ႇၶႃႇလီလီ တေႃႇပႆႇလႆႈပူႇၸေႃႇၽြႃးလီလီ ပႆႇလႆႈပူႇၸေႃႇတြႃးလီလီ ပႆႇလႆႈပူႇၸေႃႇသင်ႇၶႃႇလီလီၼႆႉ လီၸႂ်လဵၵ်ႉဢွႆႇႁွႆႈတႄႉတႄႉလႄႈ ပေႃးမႃးဝူၼ်ႉတူၺ်း ၸဵၼ်းၸႃးတူၺ်း ႁဝ်းမႃးၺႃးသႃႇသၼႃႇလူင်ၽြႃးပဵၼ်ၸဝ်ႈၼႆႉလႄႈ ႁဝ်းပႆႇလႆႈၵျၢင်ႉလႆႈၵမ်မႅၼ်ႈ မႁႃႇသတိပထႃႇၼတြႃးၼႆႉ ပေႃးၼႆယိူင်း တွမ်ႉပႆႇပဵၼ်လႆႈသေဢိတ်းဢိူဝ်ႈ တိၼ်ဝႃႈ ဢိမႃႇယ ထမ်ႇမႃႇၼုထမ်ႇမ ဢၼ်လွတ်ႈၸပ်းသူပ်းမၼ်း ၵျၢင်ႉဢဝ်လႅၼ်လႆႈၵူၺ်းလူင်။ ပႆႇၸႂ်ႈပူႇၸေႃႇၽြႃးတႄႉ ပႆႇၸႂ်ႈပူႇၸေႃႇတြႃးတႄႉ ပႆႇၸႂ်ႈပူႇၸေႃႇသင်ႇၶႃႇတႄႉ။ ပေႃးဝႃႈ လႆႈၵျၢင်ႉၵမ်ပူႇၸေႃႇတႄႉ ႁဵတ်းလႆႈႁဵတ်းၵႂႃႇ ပေႃးၼႆၸိုင် ၸင်ႇဝႃႈ ၽြႃးပဵၼ်ၸဝ်ႈဝႆႉပၼ်တၢၼ်ႇၽူၼ်းၵႃႈႁိုဝ်ၼႆ တြႃးပျႃႉသြႃႇၶဝ်ၸဝ်ႈၵႆႉႁေႃး မိူၼ်ၸိူင်ႉၼင်ႇ သြႃႇသုၸိၼ်ႇတႃႇႁဝ်းလႄႈသင် သြႃႇမူးလိင်ႇႁဝ်းလႄႈသင် ၸဝ်ႈဝႃႈ တြႃးပျႃႉသြႃႇၶဝ်ၸဝ်ႈ ၵူႈၸဝ်ႈၵူႈပႃး ၵႆႉႁေႃးၼႃႇ ဝႃႈႁိုဝ်ၼႆ ဢေႃႈ တီႈၼႂ်းထမ်ႇမပတၼၼ်ႉၼႆႉ ဝႆႉဝႃႈ တတ်ႉတမတ်ႉထိ တတ်ႉတမတ်ႉတ တတ်ႉတမတ်ႉတ တရေႇရထႃႇ တရံၵိၺႃႇ တႁတၼိယမုတ်ႉတႃႇ မၼိၵုၼ်ႇတလႃႇ ဢေႇၵတပတဝိတယႃႇ ရတၵရံ ၼၵ်ႉၶတိ တေႃးရတေႇ။ ပႃႇလိတေႃႇဢၼ်ၼၼ်ႉ တြႃးပျႃႉသြႃႇၶဝ်ၸဝ်ႈ ႁေႃးၸဝ်ႈၺႃႇၼိင်ႇတႃႉ မုၼ်ၸၢင်းဢွၼ်ႇႁဝ်းၶဝ်ၸဝ်ႈ ၸဝ်ႈဢႃႇၸၢၼ်ႇယွၼ်ႇၶဝ်ၸဝ်ႈၼႆႉ ၸိူဝ်းဢၼ်ၸႅတ်ႈတြႃးၼႆႉ ၶဝ်ၸဝ်ႈၵႆႉႁေႃး တရံ ႁတ်ႉထိတႁတႃႇၼိ ရတၼႃႇ ၶုၼပႃး ၽဵင်ႇတဵင်ႈၼႄၸႂ် သဵင်ႈဢၵုင်ႇလေႃး သဵင်ႈရတၼႃႇ တသိင်ႇ လူႉတီႈလၵွင်း တရမတတႁတႃႇၼိ ၵၸူဝ်းတၼ်းသႃႇ ရတၼႃႇ တု ၽဵင်ႇတဵင်ႈၼႄၸႂ် သဵင်ႈဢၵုင်ႇလေႃး မဵဝ်းရတၼႃႇ တသိင်ႇ လူႉတီႈလၵွင်း တရမတတရေႇရထႃႇ ၼိၼတထုၵတေႃး ယထႃႇ ရတၼႃႇ တသိင်ႇ လူႉတီႈလၵွင်း ဢမုတ်ႉတမၼိၵုၼ်ႇတလႃႇ ပရမျႃးၼတဝ်ႇ ယွင်ႈမွင်းလႅမ်ပႃး တိၼႄၸႂ် သဵင်ႈဢၵုင်ႇလေႃး တရံၵိၺႃႇ တႁတႃႇၼိ တတုတမိၵိၺႃႇ ရတၼႃႇ တု တီႈလၵွင်း ဢထိတ်ႉတၼ်ႇတိ ထင်သျႃး ပြည့်စုံ ရှိရပေကုန်၏။ ဧတာနိ သတုတတ သဟတာနိ ဤလေးသိန်းသော လောကီဥစ္စာရတနာတို့သည် ဧကတပတဝိတယရတ ဝိပဿနာရှုလှမ်းသော ခြေတစ်လှမ်းတစ်လှမ်း၏ သောရတိင်္ကာလံ 250 ခြောက်စိတ် စိတ်တစ်စိတ် လောကမြာ ဖို့ဖာကကို နာယခတိ နာယခတိ တူတန်လိင်ႇ ၼု ချင်းစံထူလျက် ဖော်နုံပြိုင် မတုမမီနိုင် ခဲလျေသတည်း။ ဢၼ်ၼႆႉ ၽြႃးပဵၼ်ၸဝ်ႈ ႁေႃးပၼ်သထေးဢၼႃႇထပိင်ႇ၊ ႁေႃးပၼ်သထေးဢၼႃႇထပိင်ႇ မိူဝ်ႈဢၼႃႇထပိင်ႇ ၵႂႃႇၸူးတီႈၽြႃးပဵၼ်ၸဝ်ႈၼေႃႈ။ မၼ်းၵႂႃႇၼႆႉ ၵွပ်ႈပိူဝ်ႈဢွၼ်တၢင်းၼႆႉ မၼ်းၵျၢင်ႉသမထဢႃႇယုင်ႇ ပျူႉၽြႃးပဵၼ်ၸဝ်ႈ ဢရႁမ်ႇ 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 မၼ်းၸႃႉမႄးၵႂႃႇ ၵုင်ႇတေႃႇၽြႃးပဵၼ်ၸဝ်ႈ မၼ်းထၢင်ႇမိူင်းလႅင်း မၼ်းၵႂႃႇၸူးတီႈၽြႃးပဵၼ်ၸဝ်ႈ။ ပေႃးၵႂႃႇၵႂႃႇ ပေႃးၼႆ ၽြႃးၼႆႉ မီးၼႂ်းပႃႇႁဵဝ်ႈ တီႈမိူင်းယႃႇၸၵျူဝ်ႇၼၼ်ႉ ပေႃးၵႂႃႇဢဝ်ၼႆ မၼ်းၵေႃႈႁၼ်ပႃႇႁဵဝ်ႈႁေ ပေႃးၼႆ တူၵ်းၸႂ်ဢႃႇယုင်ႇလူႉပႅတ်ႈ။ ပေႃးဢႃႇယုင်ႇလူႉပႅတ်ႈ ပေႃးၼႆ လပ်းသိင်ႇၽိတ်းဢႃႈ ၵမ်းၼႆႉ လပ်းသိင်ႇၽိတ်းၼႃႇ။ တင်းမုၼ်ၸၢင်းၶုၼ်ႁဝ်းဝႃႈ သမထ မိူၼ်ဢႄလမ်တၢင်ႇမူႇၼႆႉ ၼွင်ႉသွင်ၼႆႉသႂ်ႇ လႅပ်ႈၵျၢမ်ႇၼေႃႈ။ ဢဝ်ဢႃႇယုၵေႃႈ လူႉဝႄႈၵၼ်ၼၼ်ႉ လပ်းသိင်ႇဢႃႈ ၵျၢမ်ႇပၢႆႈၶိုၼ်းမိူဝ်း။ ၽီၼၼ်ႉ ဢဝ်မႃးပၼ်သတိဝႃႈ တင်းမႂ်းမိူဝ်းတီႈမိူဝ်းလႄႈ တင်းမႂ်းလႆႈၵႂႃႇၸူးၽြႃး ဢၼ်ၼၼ်ႉ မီးဢၵျူဝ်းလႃႇ ဝႃႈၼႆ။ ဢေႃႈ ၵဝ်ၵႂႃႇၸူးၽြႃးပဵၼ်ၸဝ်ႈ တၢႆပဵၼ်တၢႆလႃႇ ဝႃႈၼႆ။ ၸင်ႇၵႂႃႇၸူးၽြႃးပဵၼ်ၸဝ်ႈလႄႈ ၽြႃးပဵၼ်ၸဝ်ႈ ၸင်ႇႁေႃးပၼ်မၼ်း ၵႃႇထႃႇပႃႇလိ တေႃႇဢၼ်ဝႃႈမိူဝ်ႈၵႆႈၼၼ်ႉ ဝႃႈၸိူင်ႉႁိုဝ်ဝႃႈ သၢင်ႈဢထိၵ်ႈ ဢဝ်ဝႃႈဢထိၵ်ႈပႄႇႁူဝ်ႁုပ်ႈမၼ်းဝႆႉ သၢင်ႈယရၼႃႇၼၼ်ႉ ႁၢင်ႈၶိူင်ႈ ဢဝ်ယရၼႃႇၸဵတ်းပိူင် ႁၢင်ႈၶိူင်ႈဝႆႉ သၢင်ႈယရၼႃႇၼၼ်ႉ သႅၼ်တူဝ်ၼိုင်ႈတူဝ် ထိုၵ်ႈတၢၼ်ႇ 100,000 ဝႃႈ။ တတမတတႁတႃႇၼိ ဝၢင်းမႃႉယရၼႃႇၼၼ်ႉ ဢဝ်ၸိမ်သၢႆၵိုဝ်သၢႆထဝ်ႈ ၸႃႉၵႂႃႇႁၢင်ႈၶိူင်ႈဝႆႉ သႅၼ်တူဝ်ၼိုင်ႈတူဝ် ထိုၵ်ႈတၢၼ်ႇ 100,000 ၼႃႇ ပဵၼ် 200,000 ယဝ်ႉ။ ၵမ်းၼႆႉ တတမတတရိရထႃႇ ဢဝ်မႃႉလူမ်းမိၼ်ႁၢင်ႈဝႆႉ ယထႃးယရၼႃႇ ပဵၼ်ၶမ်းပဵၼ်ၵႅဝ်ႈပဵၼ်သႅင် ၵူၺ်းၵူၺ်းတႄႉတႄႉ။ ယထႃးၼၼ်ႉ သႅၼ်လမ်းၼိုင်ႈလမ်း ထိုၵ်ႈတၢၼ်ႇ 100,000 ၼႃႇ ပဵၼ် 300,000 ယဝ်ႉ။ ဢမုၵ်ႉတမၼိၵုင်ႇတလႃႇ မၼိၵုင်ႇတလႃႇၼၼ်ႉ တိုဝ်းတင်းပီႇႁူသႅင် ငဝ်းမူတ်း လိူမ်ႈယွႆႉယွႆႉ ငဝ်းမူတ်း လိူမ်ႈမၢပ်ႇမိပ်ႇမၢပ်ႇမိပ်ႇၼႆ။ တတမ်ႇၵိၺ်ႇၺႃႇတႁတႃႇၼိဝႃႈ တတမ်ႇၵိၺ်ႇၺႃႇ တတုတမီးၵိၺ်ႇၺႃႇ ၼၢင်းသၢဝ်ၼုမ်ႇဢွၼ်ႇ ႁၢင်ႈလီဢွၼ်ႇ ၼႂ်းငဝ်းၵႅမ်ႈၶဝ်ဝႃႈ ႁၢင်ႈတေယွႆႉတေယွတ်ႇဝႆႉလႄႈ ငဝ်းဢမ်ႇတူင်ႉဝွၼ်းဝွၼ်းၼႆႉ ၼၢင်းသၢဝ်ၵိၺ်ႇၺႃႇၼၼ်ႉ သမ်ႉသႅၼ်ၵေႃႉ ႁၢင်ႈၶိူင်ႈၼႆႉ ၼိုင်ႈၵေႃႉ ဢမ်ႇထိုၵ်ႈတၢၼ်ႇ 100,000 100,000 ဝႃႈ။ ဢေႇတႃႇၼိ သတုတတတႁတႃႇၼိ ၼင်ႇၵဝ်ႇဝႃႈမႃး လေႃးၵီႇဢုၵ်ႉၸႃႇ 400,000 ၼႆၸိုင် ဢေႇၵတပႃႇတ ဝီတိႁႃရတ ၵမ်းၼႆႉ သမ်ႉၼင်ႇတီႈၼႂ်း ဢဝ်ဢမၢတ်ႈသတိတႄႉ တမ်းၼႆႉ လႆႈယၢင်ႈယဝ်ႉ ယၢင်ႈယဝ်ႉ ယၢင်ႈယဝ်ႉ ၼႆၵႂႃႇ မိူဝ်းယၢင်ႈသၢင်းၵျၢၼ်ႇၼၼ်ႉၼႆသင် တူၺ်းမႃးႁူၵ်း တူၺ်းယဝ်ႉ ႁၼ်ယဝ်ႉ ယုၵ်ႉယဝ်ႉ ယိုၼ်းယဝ်ႉ ၶီႈယဝ်ႉ ယိပ်းယဝ်ႉ လႆႈယဝ်ႉ ဢဝ်မႃးယဝ်ႉၼႆ ၼိုင်ႈၵႅပ်ႉ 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 ဢႃႇယုၵႂႃႇမိူဝ်ႈလႂ်ဝႆႉၼႆ ဢႃႇယုၵႂႃႇမိူဝ်ႈလႂ် သပ်းဢုၵ်ႉၵတိၼႆႉ ႁူႉတီႈၼိူဝ်ယုၵ်ႉၼိူဝ်ၼၢမ်ႇၵေႃႈယဝ်ႉ ဢၼ်ယုၵ်ႉ ဢၼ်ယိုၼ်း ဢၼ်ယိပ်း ဢၼ်ပွႆႇ ၽၢၼ်ႇၽၢၼ်ႇၼႆႉ ပဵၼ်ယုၵ်ႉတႄႉ ၼၢမ်ႇတႄႉ ၼၼ်ႉၵေႃႈ ၵိုၵ်းၵပ်းႁႂ်ႈၵၼ်ၼႆ ၵမ်းလဵဝ် ၶႃၸိုၼ်းလေႃးၵၼ်ယူႇၵၼ်ၼႆယဝ်ႉ ယဝ်ႉဢႃႈ။ တူဝ်လႄႈၸႂ် ၸႂ်လႄႈတူဝ် မီးၵၼ်ၼႆ ဢႃႇယုလေႃးၽ ဢႃႇယုတေႃးသ ဢႃႇယုမေႃးႁ ဢၼ်ဝႃႈပတိဝေႇထ မိူဝ်ႈၵၼ် မၼ်းပဵၼ်ၼႃႇၵၼ်ၼႆ ၵမ်းလဵဝ်ဢႃႈ။ ပဵၼ်ယၢမ်းၽွင်းဢၼ်ၼႆႉ ၵမ်း ၼိုင်ႈၵႅပ်ႉ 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 ဢၼ်ၼႆႉ ပဵၼ်ၼႃႇၵၼ်ၼႆ ၵမ်းလဵဝ်ၼၼ်ႉ မိူဝ်ႈၽွင်းၼၼ်ႉၼၼ်ႉ ပေႃးၼႆၸိုင် ယၢင်ႈၽႃႇထိင်ႇၵႂႃႇ ၼိုင်ႈယၢင်ႈ ၼိုင်ႈယၢင်ႈၼၼ်ႉ တေႃးရတိင်ႇၵႃႇလမ်ႇဝႃႈ သေႃးရတိင်ႇၼႆႉ သေႃးရသၼႆႉ 16 မျွၵ်ႈ 16 ၼႆႉ တေႃးရတိင်ႇၵႃႇလမ်ႇ 250 ၶျေႃးသိ ၸီႇဝိတ ၸီႇလၵမျႃႉ ၽူႈၽႃႇၵႃႇၵေႃႈ 16 မျွၵ်ႈ 16 ဢႃႈ ပဵၼ်ဝႃႈလၢႆပွတ်းပေႃးလႆႈ 256 ပွတ်း မျွၵ်ႈတူၺ်းလႄႈ ၸဝ်ႈၶၼၢၼ်းၶဝ် 16 မျွၵ်ႈ 16။ ၵမ်းၼႆႉ ၼႃႇဢႅၵ်ႇၶႃႇတိ တူႇတႃႇလိၼူဝ်ႇ ၶိင်ႇၸၢၼ်ႇထူဝ်းလီႇ ဢၽူဝ်းၼုင်ႈၸႂ် မတုမမီႇၼၢႆး ၶႄႇလီႇတတီႇ ဢၼ်ဝႃႈၼၼ်ႉ ဢုၵ်ႉၸႃႇ 400,000 မိူဝ်ႈၵႆႈၼၼ်ႉ လေႃးၵီႇဢုၵ်ႉၸႃႇ 400,000 မႃးလႅၵ်ႈဢဝ်လေႃးၵုတ်ႉတရႃႇ ဢၼ် 256 ပွတ်း မႃးလႅၵ်ႈဢဝ်ပွတ်းၼိုင်ႈၵေႃႈဢမ်ႇလႆႈ တင်းပႆႇၵိုင်ႇတၢၼ်ႇလႆႈ ဢၼ်ဝႃႈၼႆႉ ၼႂ်းၵျၢမ်းၵၢၼ်ၼႄဝႆႉ ၽြႃးၵူႇတေႃႇမျၢတ်ႈ ၽြႃးပဵၼ်ၸဝ်ႈ ႁေႃးပၼ်ၶုၼ်ႁေႃၶမ်းၵေႃးသလ ၵမ်းၼၼ်ႉလႄႈ ၵမ်းၼၼ်ႉၵမ်းလဵဝ်ဢႃႈ မၼ်းတူၵ်းပဵၼ်သေႃးတႃႇပၼ်ႇ ဢၼ်သထေးၼႃႇထပိင်ႇ ႁေႃးပၼ်ၶုၼ်ႁေႃၶမ်းၵေႃးသလ ဢမ်ႇၸႂ်ႈ ႁေႃးပၼ်သထေးၼႃႇထပိင်ႇၼႆႉ ၵမ်းၼႆႉၵမ်းလဵဝ် မၼ်းတူၵ်းပဵၼ်သေႃးတႃႇပၼ်ႇ တူၵ်းပဵၼ်သေႃးတႃႇပၼ်ႇၼႆႉ ၸင်ႇၶိုၼ်းမိူဝ်းမိူင်းသႃႇဝတ်ႉထိ တူၺ်းတီႈၼႂ်းထမ်ႇမပတၼၼ်ႉလႄႈ သင်ၼႆ တေလႆႈႁၼ်မႅၼ်ႈ တူၺ်းၵႂႃႇၸိူင်ႉၼၼ်ၼႆၼေႃႈ။ ၸင်ႇဝႃႈ လွင်ႈၵျၢင်ႉတၢင်းၵၢမ်ႇၼႆႉဝႃႈ ပေႃးပဵၼ်သေႃးတႃႇပၼ်ႇၼႃႇ မၼ်းတေႁိုဝ်ၵႂႃႇလႃႇ ငရၢႆး မၢၵ်ႇမူၼ်းႁူဝ်ၶမ်းပေႃႇမႃး ပေႃးသႃႇၼႃႇတူၵ်းၶိုင်ႈၵၢင် မၢၵ်ႇမူၼ်းႁူဝ်ၶမ်းတေပေႃႇ ပိူၼ်ႈမႃးလဵပ်ႈတိၼ်သၢႆၸႂ် ၽဝႆႇၼႃႈၵႂႃႇတၢင်းလႂ်ၵေႃႈ လႅၼ်ႈၵႂႃႇတၢင်းၼၼ်ႉၼႆ တၢင်းပိူၼ်ႈလႅၼ်ႈၵႂႃႇၼႆ ႁဝ်းဢမ်ႇလူဝ်ႇလၢတ်ႈၵၼ်ၼေႃႈ ပေႃးႁူႉၵူႈၽၢႆႇၵူႈတၢင်းဢမ်ႇႁိုဝ်။ တၢင်းၼႆႉၸိုင် ၸိူဝ်းလႅၼ်ႈၵႂႃႇတၢင်းတူၵ်း တေၺႃးၽၵ်းတူၸႃႇမၢၼ်ႇ တေလႆႈၵိၼ်မၢၵ်ႇမူၼ်းႁူဝ်ၶမ်း ပေႃးၵိၼ်မၢၵ်ႇမူၼ်းႁူဝ်ၶမ်း မၼ်းတေလွၵ်ႇၶႃႈ ပေႃးလွၵ်ႇၶႃႈ မၼ်းဢမ်ႇထဝ်ႈဢမ်ႇတၢႆၼႆ ပေႃးမၼ်းထိုင်ဢႃႈ သေႃးတႃႇပၼ်ႇ သၵတႃႇၵၢမ်ႇ ဢၼႃႇၵၢမ်ႇ သေႃးတႃႇပၼ်ႇ သၵတႃႇၵၢမ်ႇ မၼ်းၼႆႉ လႆႈၵႂႃႇငရၢႆး ပေႃးဝႃႈမိူဝ်ႈၼၼ်ႉ မၼ်းဢမ်ႇထဝ်ႈဢမ်ႇတၢႆၼၼ်ႉၵေႃႈယဝ်ႉ တီႈၺၢမ်းတႅမ်ႇသုတ်းမၼ်း ၸဵတ်းၸၢတ်ႈမၼ်း မၵ်ႉၽူဝ်ႇၼိပ်ႉပၢၼ်ႇ တြႃးတေလႆႈယဝ်ႉ ဢၼ်ဝႃႈၼၼ်ႉ။ ၵႃႈၼႆႉၼႆႉ ၸင်ႇဝႃႈ ပူႇၸေႃႇၽြႃး ပူႇၸေႃႇတြႃး ပူႇၸေႃႇသင်ႇၶႃႇ ၸိုင်ႁဝ်းပႂ်ႉဝႃႈ ပရိယတ်ႉတိသႃႇၼႃႇ ပတိပတ်ႉတိသႃႇၼႃႇ ပတိဝေႇထသႃႇၼႃႇ ၼွင်ႉ ပေႃးမႃးသပ်းယွႆႈတႄႉ တူဝ်ၵဝ်ႇၸဝ်ႈႁဝ်း တူဝ်ႁဝ်းၸဝ်ႈၵဝ်ႇ ၼၼ်ႉပႆႇႁူႉၸၵ်း၊ ပရိယတ်ႉၼႆႉမီးလၢႆဢၼ် ပတိပတ်ႉမီးလၢႆဢၼ် ၼၼ်ႉပႆႇႁူႉၸၵ်း။ မေႃဝႃႈၸိုဝ်ႈမၼ်းၵူၺ်း ၸင်ႇဝႃႈၼႆလႄႈ မၼ်းမိူၼ်ပိူၵ်ႇမႆႉ မၼ်းမိူၼ်ပိူၵ်ႇမႆႉ။ ယိင်းၸၢႆး တၵႃႇတၵႃႇမႃး ယိင်းၸၢႆးႁဝ်းၶဝ် ပေႃႈမႄႈတၵႃႇၶဝ် တင်းမူတ်းတင်းသဵင်ႈ လုၵ်ႈယိင်းလုၵ်ႈၸၢႆးၶဝ် တင်းမူတ်းတင်းသဵင်ႈ ယႃႇပေၶၢမ်ႇယၢမ်း ႁဝ်းမႃးၺႃး သႃႇသၼႃႇလူင် ၽြႃးပဵၼ်ၸဝ်ႈ သိူဝ်ၶူပ်းမီးၵေႃႉတွႆႇမႆႈ ယႃႇပေႁႂ်ႈလႆႈ။